เจ็บป่วยเมื่อใด อย่าลืมบัตรประชาชน ยื่นยืนยันตัวตนทุกครั้งที่ใช้สิทธิ์หลักประกันสุขภาพแห่งชาติ หรือบัตรทอง 30 บาท เพื่อความรวดเร็ว ถูกต้อง และป้องกันการถูกสวมสิทธิ์ เพียงเท่านี้ก็ใช้สิทธิรักษาได้แล้ว สำหรับเด็กเล็กให้ใช้ใบเกิดคู่กับบัตรประชาชนของผู้ปกครอง หลักประกันสุขภาพแห่งชาติ บัตรทอง 30 บาท สิทธิดูแลสุขภาพของคนไทย สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈ ၽဝ်ႁႃတၢင်းၵိၼ်တၢင်းယမ်ႉ ယႃႈယႃၼႂ်းထိူၼ်ႇၶိူဝ်း လႄႈ ၵၢၼ်ၽဝ် ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႈ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႉလႄႈ ထႅၵ်ႉၼူဝ်ႇလူဝ်ႇၸီႇ တၢင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ် ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝၶျေႃး สำนักงานวิจัยแห่งชาติ ၸွင်ႇႁူႉၶႃႈႁိုဝ် ၵႂၼ်းမူဝ်းၵႂၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်ႈမႃးႁဵတ်းႁႂ်ႈပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ။ ဢမ်ႇၼၼ် ၸႅၵ်ႇၽႄယုၵ်းယၵ်းႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ်ၾၢင်ႉတူၺ်းၾႆးမႆႈပႃႇထိူၼ်ႇ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်ႈသႂ်တႃႇႁဝ်းၵူႈၵေႃႉ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈသၢမ် กรมประชาสัมพันธ์ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႈၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ လႄႈ မွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053112808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵႂၼ်းၵွင်ႈၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈတီႈလႂ် ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးတီႈ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈ ႁၢမ်ႈၽဝ်ၵူဝ်ယူႇယုၵ်းယၵ်း မႆႈမႆႉမႆႈတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃႇၼ ၵေႃႇၵပ်းသိုပ်ႇ ၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵႂၼ်းၵွင်ႈၵႂၼ်းမူဝ်း။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053276068 လႄႈ 0922468579။ တႃႇတေလႆႈတၢင်းတွင်ႇပေႉၼိုင်ႈဢၼ်ၼႆႉ မၼ်းမီးတီႈဢဵၼ်ႁႅင်း ႁဝ်းၽွမ်ႉၵၼ် ဢမ်ႇၽွမ်ႉၵၼ်ၼၼ်ႉၵူၺ်းယဝ်ႉ။ သဵၼ်ႈတၢင်းတႃႇတေထိုင်ယိူင်းမၢႆႁဝ်းၼၼ်ႉ ဝူၼ်ႉၸိူင်ႉႁိုဝ် သၢင်ႈၸိူင်ႉႁိုဝ်ၵေႃႈယဝ်ႉ ၵမ်းလိုၼ်းသုတ်းမႃး ႁဝ်းထုၵ်ႇလီႁူမ်ႈႁွမ်းၵၼ်ၼႆႉ လီသေပိူၼ်ႈယဝ်ႉ။ ႁဝ်းထုၵ်ႇလီႁူမ်ႈႁႅင်းၵၼ် ဢွၵ်ႇသဵင်လဵဝ်ပဵၼ်ႁႅင်းၵၼ် ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၢၼ်ႈမိူင်းတေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ သုၼ်ႇလႆႈႁဝ်းၵႃႈၶိူဝ်းပဵၼ် တႃႇႁႂ်ႈၵူၼ်းတၢင်းတဵၵ်းတဵင် သင်သူႁဝ်းမေႃႁဵတ်းသၢင်ႈၸိုင် တၢင်းဢၼ်သူမုင်ႈမွင်း မႂ်းထုၵ်ႇလီႁူမ်ႈႁႅင်းယဝ်ႉ မၼ်းၸင်ႇတေထိုင်ယိူင်းမၢႆ။ ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၢၼ်ႈမိူင်းတေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ ဢၼႃႇၶူတ်ႉ ၵူၼ်းမိူင်းၼႃႈ တေလႆႈမီးတၢင်းၵတ်းယဵၼ် တေလႆႈမီးလွင်ႈတၢင်းၵဵင်ႈၶႅင် ၵူၼ်းသုၼ်ႇတူဝ်ၽႂ်မၼ်း ႁဝ်းထုၵ်ႇလီႁူမ်ႈႁႅင်းၵၼ် ဢွၵ်ႇသဵင်လဵဝ်ပဵၼ်ႁႅင်းၵၼ် ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၢၼ်ႈမိူင်းတေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ ဢဝ်တူဝ်ဢဝ်ႁႅင်းၸႂ် ပၼ်ဢဵၼ်ႁႅင်းၵူၼ်းၸၢဝ်းၶိူဝ်းႁဝ်းသူ မၼ်းၵေႃႈပဵၼ်ႁႅင်းၵမ်ႉထႅမ်ၸိူဝ်ႉမိူင်းၶိူဝ်း။ ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၢၼ်ႈမိူင်းတေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ် ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၢၼ်ႈမိူင်းတေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ သုၼ်ႇလႆႈႁဝ်းၵႃႈၶိူဝ်းပဵၼ် တႃႇႁႂ်ႈၵူၼ်းတၢင်းတဵၵ်းတဵင် သင်သူႁဝ်းမေႃႁဵတ်းသၢင်ႈၸိုင် တၢင်းဢၼ်သူမုင်ႈမွင်း မႂ်းထုၵ်ႇလီႁူမ်ႈႁႅင်းယဝ်ႉ မၼ်းၸင်ႇတေထိုင်ယိူင်းမၢႆ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈငိၼ်းထွမ်ႇသဵင်တႆး တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈႁဝ်း မူဝ်ၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ယူႇၸွမ်းၵၼ်တီႈၼႆႈ ၼႂ်းတွၼ်ႈၵၢၼ်ႁဝ်းၶႃႈ။ ဢမ်ႇဝႃႈတေထွမ်ႇတၢင်းရေႇတီႇယူဝ်ႇ ဢွမ်ႇလူမ်း AM 1476 ၵီႇလူဝ်ႇႁိူတ်ႉ ဢမ်ႇဝႃႈတေတူၺ်းတၢင်းလၢႆႉၾဵတ်ႉ ၾဵတ်ႉပုၵ်ႉ သဝထ ၵဵင်းမႆႇ AM 1476 ၵီႇလူဝ်ႇႁၢတ်ႉ လၢႆႉၾ်တၢင်း တိၵ်ႉထွၵ်ႉ ၼႆၼၼ်ႉၶႃႈ တီႈတႅင်ႇမူဝ်း MKN ႁပ်ႉထွမ်ႇၸွမ်းၵၼ်တီႈၼႆႈ ယူႇၸွမ်းၶႃႈႁဝ်း ၸွမ်းၵၼ်တီႈၼႆႈ။ မိူဝ်ႈၼႆႉၵေႃႈ တေထိုင်မႃးၼႂ်းဝၼ်းၽတ်းထီႉ 19 လိူၼ်ထူၼ်ႈ 3 2026 ပီတႆး 2120 ပီၵေႃးၸႃႇ 1387 ၶု ပီၶရိတ်ႉ ပီပုတ်ႉထ 2569 ၼႆၼၼ်ႉၶႃႈ။ မိူဝ်ႈၼႆႉၵေႃႈ တေပဵၼ်လိူၼ်ႁႃႈမႂ်ႇၼိုင်ႈၶမ်ႈ ႁွတ်ႈထိုင်မႃး ယူႇပဵၼ်ဢူၺ်းၵေႃႉဢူၺ်းသႄႈ ၸွမ်းၵၼ်တီႈၼႆႈ။ ယွၼ်းသူးပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈမီးတၢင်းသိူဝ်းၵၼ် ၵူႈၵေႃႉၵူႈၵူၼ်း ၼႆၼၼ်ႉၶႃႈဢေႃႈ။ ဢွၼ်တၢင်းၼႆႉ တေဢွၼ်ဢဝ် ပေႃႈမႄႈပီႈပီႈၼွင်ႉၼွင်ႉၶဝ် မႃးထွမ်ႇတူၺ်း ၶၢဝ်ႇငၢဝ်းၵၼ် ဢိတ်းဢွၼ်ႇၼိုင်ႈ ၼႆၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈ မိူဝ်ႈၼႆႉ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၵေႃႈ ၵၢင်ဝၼ်းၵေႃႈ တေလိူတ်ႇလိူတ်ႇမႆႈမႆႈ ၼႆၶႃႈ တေသုင်ထိုင် 36 ဢူင်းသႃႇသႄႇလ်သီႇယတ်ႉ ၼႆၼၼ်ႉၶႃႈဢေႃႈ။ တၢင်းပွတ်းႁွင်ႇၸိုင်ႈထႆးၼၼ်ႉ တေမီးၾူၼ်တူၵ်းလူင်းမႃး မၢင်ပိုၼ်ႉတီႈ ၼႆၼၼ်ႉၶႃႈ။ ယဝ်ႉၵေႃႈ မၢင်တီႈၵေႃႈ ၼႆၵေႃႈ တေႁဵတ်းႁႂ်ႈ ၼႆၶႃႈ မႆႈႁႅင်းတိူဝ်းလိူဝ်သေၵဝ်ႇ ၵူဝ်ၸၢင်ႈပဵၼ် ႁိတ်ႉသတြူၵ်ႉ ႁႃႉ ၼႆၶႃႈ။ ယဝ်ႉၵေႃႈ တေၸၢင်ႈမီးၾူၼ်ၾူၼ်လူမ်းလူမ်း တူၵ်းလူင်းမႃးၸွမ်း ၼႆၼၼ်ႉၶႃႈ။ ဢေႃႈ ၵၢင်ၼႂ်ၸဝ်ႉ တေမီးတီႈ 21 ဢူင်းသႃႇသႄႇလ်သီႇယတ်ႉၶႃႈ။ ဝၢႆးဝၼ်း တေမီး 36 ဢူင်းသႃႇသႄႇလ်သီႇယတ်ႉ ၼႆၼၼ်ႉၶႃႈ။ ဢေႃႈ ႁဵတ်းႁႂ်ႈ လိူတ်ႇလိူတ်ႇမႆႈမႆႈယူႇ ၼႆၼၼ်ႉၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼၼ်ႉ မွၵ်ႇၵႂၼ်းၵွင်ႈၵႂၼ်းမူး PM 2.5 ၼၼ်ႉ ယင်းတိုၵ်ႉထုၵ်ႇလီဝႆႉၾၢင်ႉၵၼ်။ ယဝ်ႉၵေႃႈ ငိူင်ႉဝႄႈ ယႃႇပေၽဝ်ပႃႇမႆႉထိူၼ်ႇၶိူဝ်း ၼႆၼၼ်ႉၶႃႈ။ ယဝ်ႉၵေႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ်ၼၼ်ႉ ဝႆႉဢၼ်ပဵၼ်လွင်ႈလမ်ႇလွင်ႈတႄႉတႄႉဝႃႈဝႃႈ တွၼ်ႈတႃႇပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼၼ်ႉ။ ယဝ်ႉၵေႃႈ ယႃႇပေၽဝ်ပႃႇမႆႉထိူၼ်ႇၶိူဝ်း ယႃႇပေၵႂႃႇႁဵတ်းႁႂ်ႈ လုတ်ႈလႅၼ်ႈယႃယဝ်ႉ ပႅတ်ႈၵႂႃႇ ဢမ်ႇလႆႈ ၾႆးမၼ်းဢမ်ႇမွတ်ႇ ဝႃႈၸိူင်ႉၸိူင်ႉၼႆၶႃႈၼေႃႈ ၵူဝ်ၸၢင်ႈပဵၼ်ၽေး ၼႆၼၼ်ႉၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈ ပေႃးတေမႃးတူၺ်း ၼႆၼၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈ ၸွမ်းၼင်ႇ ရီးလ်ထၢမ်း ၼႆၼၼ်ႉၶႃႈၼေႃႈ တၢင်းၼွင်ႁွႆၶႃႈ တေလႆႈဝႃႈ မိူဝ်ႈၼႆႉၼၼ်ႉ မီးၾုၼ်ႇ PM 2.5 119 မၢႆၶရူဝ်ႇၵရမ်ႇ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ သၼ်ၵမ်ႇၽႅင် ၵဵင်းလၢဝ် သၼ်သၢႆး ၸၢင်ႉၵၢၼ်း မိူင်းႁွတ်ႈ လွႆသၵဵတ်း ၼႆၶႃႈ။ ဢေႃႈ ယဝ်ႉၵေႃႈ သၢရပီး ႁၢင်တူင်း ၼႆၶႃႈ လူတ်ႉလၼ်ႇလူင်းမႃးၸွမ်းၵၼ် ၸိူင်ႉၼင်ႇၼႆ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ယဝ်ႉၵေႃႈ ပေႃးပဵၼ်ၼႂ်းမိူင်းသမ်ႉ ၼႆၼၼ်ႉၶႃႈ တီႈမိူင်းၽြႃးသိင် ဢေႃႈ မီး 52 ၶႃႈ ၼႆၶႃႈ ပီႈၼွင်ႉၶဝ်ၶႃႈ။ မႄႈႁႄႇ တီႈမီး 64 လွႆတဝ်ႇ မီး 73 ၼႆၶႃႈ ၸၢင်ႉၽိူၵ်ႇ မီး 80 သၼ်ပႃႇတွင်း မီး 81 ၼႆၼၼ်ႉၶႃႈ။ ၼႆႉၵေႃႈ တေပဵၼ်ၶၢဝ်ႇၾုၼ်ႇ မွၵ်ႇၵႂၼ်းၵွင်ႈၵႂၼ်းမူး PM 2.5 ဢဝ်မႃးၾၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈၼွင်ႉၶဝ် ၵႂႃႇလႂ်ပႆလႂ်ၼၼ်ႉ ၼႆၵေႃႈ ထုၵ်ႇလီလႆႈလူလွမ် တူၺ်းထိုင်ပၢႆးယူႇလီ သႂ်ႇၽႃႈတူမ်းၶူႈၼင် ၽႃႈပိၵ်ႉၶူႈၼင် ၼင်ႇႁိုဝ်ပေႃးတေဢမ်ႇမီး တုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇၽဝ်ပႃႇမႆႉထိူၼ်ႇၶိူဝ်း တွၼ်ႈတႃႇတေၵႂႃႇႁႃၽၵ်းယိူဝ်ႈၼၢင်းၶဵဝ် ၵႂႃႇႁႃယႃႈယႃ ၸိူင်ႉၸိူင်ႉၼႆ ၵႂႃႇႁႃႁဵပ်းဢဝ် ၸိူင်ႉၸိူင်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ ၼႆၼၼ်ႉၶႃႈ။ ဢေႃႈ ၵေႃႈၾၢၵ်ႇၾၢင်ႉဝႆႉပၼ် ပိူၼ်ႈဢမ်ႇပၼ်ၽဝ် တေဢဝ် လိူၼ်ထီႉ 1 လိူၼ် 1 မႃး တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 5 2026 ၼႆႉ ၼႆၶႃႈၼႃႇ။ ၾၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ မႃးတူၺ်းထႅင်ႈဢၼ်ၼိုင်ႈ ၼႆၼၼ်ႉၶႃႈ။ ပေႃးထိုင်မႃး ၼႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႆၶႃႈၼေႃႈ တွၼ်ႈတႃႇတၢင်းမိူင်းၸိုင်ႈထႆးၼႆႉ ၼႆၶႃႈၼေႃႈ ပေႃးထိုင်မႃး ၼႂ်းဝၼ်းထီႉ 20 လိူၼ်ထူၼ်ႈ 3 2026 ၼၼ်ႉ ၼႆၶႃႈ ပိူၼ်ႈႁွင်ႉဝႃႈ ဝၼ်းဝသၼ်တိဝိသုဝတ်ႉ ၼႆၼၼ်ႉၶႃႈ။ ပဵၼ်ၵၢင်ဝၼ်း တေပဵင်းၵၼ်တင်းၵၢင်ၶိုၼ်း တေတင်းထိူင်းတင်းႁိုင်မၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈ ၼႆၶႃႈ တၢင်းပွတ်းႁွင်ႇ ပေႃးဝႃႈ တႃဝၼ်းတေၶိုၼ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ တေမီး 6 မူင်းပၢႆ 22 မိၼိတ်ႉ ၸွမ်းၼင်ႇၶၢဝ်းယၢမ်းတၢင်းမိူင်းၸိုင်ႈထႆး၊ ယဝ်ႉၵေႃႈ တေတူၵ်းၵႂႃႇ 6 မူင်းပၢႆ 28 မိၼိတ်ႉ ၼႆၶႃႈ။ ၶၢဝ်းယၢမ်းၸွမ်းၼင်ႇတၢင်းမိူင်းၸိုင်ႈထႆးၼႆႉ မိူၼ်ၵၼ် ၼႆၶႃႈ။ ၵေႃႈတေလႆႈဝႃႈ ႁၼ်ထိုင် မိူင်း ၵၢင်ဝၼ်းၵၢင်ၶိုၼ်း ယၢဝ်းပဵင်းၵၼ် ၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ် 12 ၸူဝ်ႈမူင်းပဵင်းၵၼ် ၼႆၶႃႈ မိူဝ်ႈၽုၵ်ႈၼႆႉ ၼႆၶႃႈ။ ၼႆႉၵေႃႈ ပဵၼ်လွင်ႈၽၢႆႇပၢႆးသၢႆႊ ဢဝ်မႃးၾၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉၼႃႇၶႃႈ ၵဵဝ်ႇၵပ်းလွင်ႈၵၢၼ်ႁႃၵိၼ်လဵင်ႉတွင်ႉ လႄႈ ၵၢၼ်ၵႂႃႇမႃးပႆ မိူဝ်ႈၼႆႉ ၵၢင်ၼႂ်ၸဝ်ႉယိင်းမူၶဝ်ၼုၼ်းၵေႃႈ ပဵၼ်လွင်ႈသုၵ်ႉသၵ်ႉႁူသုၵ်ႉသၵ်ႉၸႂ် ယွၼ်ႉပိူဝ်ႈဝႃႈ ၼမ်ႉမၼ်းလူတ်ႉၵႃး ပိူၼ်ႈလၢတ်ႈဝႆႉဝႃႈ ယႃႇပေတူၵ်းၸႂ် မီးၸႂ်ႉယူႇ မီးၸႂ်ႉယူႇ တႃႇဝႃႈ 100 ပၢႆဝၼ်း 100 ဝၼ်း ပဵင်းပေႃးယူႇ။ ၵူၺ်းၵႃႈဝႃႈ ၸွမ်းသႅင်ႇပမ်ႉၼမ်ႉမၼ်း ၶၢႆၼမ်ႉမၼ်းၼၼ်ႉၼႆၶႃႈၼေႃႈ မၼ်းဢမ်ႇမီးသႂ်ႇၶႃႈဢေႃႈ။ ၵွပ်ႈၼၼ် ႁဝ်းၵေႃႈသႂ်ႇမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇၶႃႈ မၼ်းပႆႇမူတ်း ႁဝ်းၵေႃႈပႆႇသႂ်ႇ တွင်းၸႂ်။ ၽိူဝ်ႇၵမ်းၼႆႉ ၽိူဝ်ႇၵႂႃႇႁႃသႂ်ႇတီႈလႂ် ၸမ်ၼမ်ႉမၼ်းၵေႃႈၸမ်သဵင်ႈ ၵႂႃႇႁႃသႂ်ႇပမ်ႉလႂ်ၵေႃႈဝႃႈ ၼမ်ႉမၼ်းတီႇသႄႇဢမ်ႇမီး မိူဝ်ႈၼႆႉ တီႇသႄႇဢမ်ႇမီး ၶဝ်ႈၵႂႃႇၼႂ်းပမ်ႉ တမ်းပႆႇတၼ်းဝႃႈႁင် ၶဝ်ပေႃးဢဝ်မိုဝ်းႁဵတ်းၼႆဝႆႉဢဝ်ၼႆၶႃႈၼေႃႈ။ ႁဵတ်းႁႂ်ႈ ပိူၼ်ႈလႆႈလၢတ်ႈဝႃႈ ယႃႇပေတူၵ်းၸႂ်တိုၼ်ႇၽၢၼ်ႇ ဢၼ်ၼႆႉၵေႃႈ ဢမ်ႇၸႂ်ႈတူၵ်းၸႂ်တိုၼ်ႇၽၢၼ်ႇ ၵူၺ်းၵႃႈ တႃႇတေၵႂႃႇမႃးႁႃၵိၼ်လဵင်ႉတွင်ႉ တႃႇတေၵႂႃႇမႃးႁဵတ်းၵၢၼ်ၼႆႉ မၼ်းလႆႈၸႂ်ႉၼမ်ႉမၼ်းၶႃႈ။ ၵမ်းၼႆႉ ပေႃးတေသႂ်ႇၼမ်ႉမၼ်းပမ်ႉလႂ် တႄႇမိူဝ်ႈဝႃးမႃးမိူဝ်ႈၼႆႉ ၽိူဝ်ႇၸူဝ်ႈတေလႆႈၼႆၶႃႈၼေႃႈ။ ၽၢႆႇဢဝ်ၽူႈဢဝ်ၶၢဝ်ႇၶႃႈ တီႈႁူင်းပွႆႇသဵင်ႁဝ်းၶႃႈၵႂႃႇ ပီႈမီးတီႈလႂ်ၵေႃႈ လၢတ်ႈမႃးၽွင်ႈၼႃႈ ၼွင်ႉတေလႆႈၵႂႃႇသႂ်ႇၼမ်ႉမၼ်းဝႆႉ တႃႇတေႁဵတ်းၵၢၼ်လႆႈ ပီယၢဝ်းၶၢဝ်းႁိုင်ၼႆႉ ထႅင်ႈလၢႆလၢႆဝၼ်း။ လူတ်ႉၶႃႈသမ်ႉပဵၼ်ၾူဝ်းဝီး ၼမ်ႉမၼ်းၵေႃႈပိူင် ပေႃးတေဝႃႈ ၵႂႃႇသိုဝ်ႉလူတ်ႉၾႆးၾႃႉမႃးၸႂ်ႉလႄႈ သိုဝ်ႉတႄႉ ဢမ်ႇယၢပ်ႇငၢႆႈ၊ ငိုၼ်းတႃႇတေသိုဝ်ႉမၼ်း သမ်ႉဢမ်ႇမီးၶႃႈၼႆ ပီႈၼွင်ႉၶဝ်။ မၼ်းယၢပ်ႇၸိူင်ႉၼၼ်ၼေႃႈ။ တေဝႃႈ တေၵႂႃႇၸႂ်ႉလူတ်ႉထိပ်ႇပၼ်ႇမႃး ၼႆၵေႃႈ ႁိူၼ်းၶႃႈသမ်ႉၵႆ၊ တေလႆႈၸႂ်ႉၶၢဝ်းယၢမ်း တေလႆႈလုၵ်ႉတႄႇမိူဝ်ႈ 3 မူင်းၵၢင်ၼႂ်ပုၼ်ႉၶႃႈယူႇၼေႃႈ၊ တႃႇတေမႃးထိုင်တီႈႁဵတ်းၵၢၼ်ၼႆႉ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ယွၼ်ႉၼၼ်လႄႈ ပိူၼ်ႈၵေႃႈဢွၼ်ၵၼ် တႃႇတေႁႃၵိၼ်လဵင်ႉတွင်ႉ လူတ်ႉၵႃးၵႂႃႇမႃးပႆ ၸဵမ်ၸိူဝ်းပိူၼ်ႈၵေႃႈ ဢွၼ်ၵၼ်သႂ်ႇၼမ်ႉမၼ်းလူတ်ႉၵႃးပိူၼ်ႈ၊ မၼ်းၵေႃႈပၵ်းၵဝ်ႇပိူင်ၵဝ်ႇဝႆႉၵႃႈ ပမ်ႉၼမ်ႉမၼ်း မၼ်းဢမ်ႇမီးပၼ်သႂ်ႇၼၼ်ႉၶႃႈၼႆႉ၊ မၼ်းယၢပ်ႇတႄႉတႄႉၼႆၼၼ်ႉၶႃႈ ပီႈၼွင်ႉၶဝ်။ ပီႈၼွင်ႉၶဝ်ၶႃႈလူး ၸွင်ႇယၢပ်ႇၶႃႈႁႃႉ၊ ၸွင်ႇမီးလွင်ႈတုမ်ႉတိူဝ်ႉ မီးလွင်ႈၽွၼ်းတုမ်ႉယွၼ်ႈဢီႈသင်ၽွင်ႈ ၵဵဝ်ႇၵပ်းလွင်ႈၼမ်ႉမီႈၼမ်ႉမၼ်း တၢင်းၵိၼ်တၢင်းယမ်ႉၼႆႉ ပေႃးမီးၼႆ ဢုပ်ႇဢူဝ်းတူင်ႉတၵ်ႉ မႃးမွၵ်ႇလၢတ်ႈထိုင်ၵၼ်လႆႈ တေပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈ ၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ႁဝ်းၶႃႈထုၵ်ႇလီလႆႈမွၵ်ႇလၢတ်ႈထိုင်ၵၼ် လူဝ်ႇလႆႈၸွႆႈထႅမ်ထိုင်ၵၼ် ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ မိူဝ်ႈၼႆႉ ဢိင်မူဝ်ၶၢဝ်ၼူၼ်းၵေႃႈ တႅမ်ႈတၢင်ႇၵၼ်ၼိူဝ်သိုဝ်ႇဢွၼ်ႇလၢႆးဝႃႈ တၢင်းၵဵင်းမႂ်ႇၼႆႉ မီးၼမ်ႉမၼ်းတီႇသႄႇ သႂ်ႇတီႈလႂ်ၽွင်ႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉ တီႈပီႈၼွင်ႉၶဝ် ဢွၼ်ၵၼ်မႃးမွၵ်ႇလၢတ်ႈထိုင်ၵၼ်။ မီးဢေႇၶမ်းၼႆၶႃႈ ပီႈၼၢင်းၶမ်းဢုင်ႇၶဝ်ၶႃႈ လၢတ်ႈဝႃႈ ပမ်ႉၸမ်ႁိူၼ်းႁဝ်းၼႆႉ မီးဢေႃႈၼႆၶႃႈ။ တေပဵၼ်တၢင်းၵႂႃႇတၢင်းသၼ်ၼႃးမဵင်း ၵႂႃႇတၢင်းလွႆသၵဵတ်းပုၼ်ႉၼႆၶႃႈၼႃႇ။ ၵူၺ်းၵႃႈ ယုမ်ႇယမ်ဝႃႈ တေဢမ်ႇတၼ်းထိုင်ၼႆၶႃႈၼႃႇ။ ယဝ်ႉၵေႃႈ မီးသိူဝ်ၶမ်းလၢပ်ႉၼႆၼၼ်ႉၶႃႈ ၸိုဝ်ႈပရူဝ်ႇၾၢႆႇၶဝ်ဝႆႉဝႃႈ ပမ်ႉ ပตท. တီႈမႄႈၵွင်းမီးဢေႃႈ ၼႆၼၼ်ႉၶႃႈ။ ယဝ်ႉၵေႃႈ တီႈၶွၼ်ဝဵင်းမီးဢေႃႈ ၶုၼ်ထၼၶျႆးၼႆၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ၼၢႆးလႅင်းၼႆၶႃႈ မွၵ်ႇလၢတ်ႈထိုင်ဝႃႈ တီႈပမ်ႉ ပตท. သဵၼ်ႈဢၼ်လုၵ်ႉတၢင်းမႄႈဢွၼ်း ၶဝ်ႈၵဵင်းမႂ်ႇ ယူႇသၢႆႉမိုဝ်းၼၼ်ႉမီးဢေႃႈ ၼႆၶႃႈ။ သမ်ႉဢမ်ႇတၼ်းၵႂႃႇထိုင်ဢဝ်ၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉ ၼႆၼၼ်ႉၶႃႈ။ ဢေႃႈ ယဝ်ႉၵေႃႈ ယိင်းမိူင်းပၼ်ႇလၢတ်ႈဝႃႈ တီႈလႂ်မီးၵေႃႈလၢတ်ႈၽွင်ႈၼႆၶႃႈ။ မိူဝ်ႈဝႃးၼႆႉၵႂႃႇသႂ်ႇၼမ်ႉမၼ်းဢမ်ႇမီးၼႆၶႃႈၼေႃႈ။ ၵေႃႈ တေႃႈလဵဝ်ၵေႃႈ မီးပီႈၼွင်ႉၶဝ်လၢႆလၢႆၵေႃႉလၢတ်ႈမႃး။ ယဝ်ႉၵေႃႈ မီးထႅင်ႈ ၶုၼ်ၽၼ်ထိရႃႇၼႆၶႃႈ သဵၼ်ႈၽႃးယၢပ်ႇမီးၼႆၶႃႈ။ ၼိုင်ႈၵၼ်းလူတ်ႉၼႆႉ ဢမ်ႇပၼ်ပူၼ်ႉ 1,000 ဝၢတ်ႇၶႃႈ။ ယိၼ်းၸူမ်းၶွပ်ႈၸႂ်တီႈမွၵ်ႇလၢတ်ႈထိုင်ၵၼ်ၶႃႈ။ ယဝ်ႉၵေႃႈ ၶုၼ်ၵရတၢႆႇၼွႆႉ ပူၼ်ႉယႃႉ မွၵ်ႇလၢတ်ႈ တႄႉၶႃႈဢေႃႈ ဢမ်ႇလႆႈသႂ်ႇမိူၼ်ၵၼ်ၼႆၶႃႈ။ ဢဝ် တေႃႈလဵဝ်ၼႆႉ ႁဝ်းမႃးဢပ်ႉတဵတ်ႉပၼ်ပီႈၼွင်ႉႁဝ်းၶဝ်ထႅင်ႈၼႆၶႃႈ။ ၵဵဝ်ႇၵပ်းလွင်ႈပမ်ႉၼမ်ႉမၼ်းတၢင်းၸႄႈတွၼ်ႈၵဵင်းမႂ်ႇ မီးတီႈလႂ်ၽွင်ႈၼႆၼၼ်ႉၶႃႈ ပီႈၼွင်ႉၶဝ်။ ၼႂ်းဝၼ်းထီႉ 19 လိူၼ်ထူၼ်ႈ 3 ၼႆႉ မႃးထွမ်ႇၸွမ်းၵၼ်ၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ သင်ၸိူဝ်ႉဝႃႈ ယူႇတၢင်းၸႄႈတွၼ်ႈၵဵင်းမႂ်ႇၶႃႈ ၵႃႈၼွႆႉ ယိင်းမူႇၶၢဝ်ၼူၼ်းဝႃႈတႄႉၵေႃႈ မႃးတူၺ်းၶႃႈ တၢင်းပၢင်ၸၢၵ်ႇၼႆၶႃႈ သဵၼ်ႈတၢင်းမႁိတူၼ်းၶႃဢွၵ်ႇ ပွင်ႇဝႃႈ ဢွၵ်ႇၵႂႃႇတၢင်းပုၼ်ႉၼေႃႈ။ တီႇသႄႇ B7 မီးၶႃႈ မီးတီႇသႄႇ ႁၢႆႇပရီႇမီႇယမ်ႇ လႄႈ မီးပႅၼ်ႇသိၼ်း 91 မီး E20 ၼႆၶႃႈၼေႃႈ။ ၶႃႇထႅၵ်ႉ မႁိတူၼ်းၼႆၶႃႈ ၶႃဢွၵ်ႇ မီးတီႇသႄႇ ၸွမ်းပႅၼ်ႇသိၼ်း 95 ၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉ ယုမ်ႇယမ်ဝႃႈ ပေႃးထိုင်မႃး မွၵ်ႈဝၢႆးဝၼ်းၼႆႉ တေဢမ်ႇမီးဢႃႈ။ တေႃႈလဵဝ်ၵေႃႈ မီးၵူၼ်းၵႂႃႇတိူမ်းၼမ် မိူဝ်ႈၵႆႈ ဢိင်မူႇၶၢဝ်ၼူၼ်း လႆႈၵႂႃႇတိူမ်းတီႈၼႆႈယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉ ဢပ်ႉတဵတ်ႉပၼ်ၼၼ်ႉၶႃႈၼႃႈၼေႃႈ။ ပမ်ႉသျႄးၼႆၶႃႈ သဵၼ်ႈတၢင်းမႁိတူၼ်းၼႆၶႃႈ မီးပႅၼ်ႇသိၼ်း လႄႈ E20 ၵူၺ်းၼႆၶႃႈ တၢင်ႇမဵဝ်းဢမ်ႇမီးၶႃႈၼေႃႈ။ ပตท. လင်မေႃႇၽႃးယၢပ်ႇၶႃႈ မီးတီႇသႄႇ တီႇသႄႇၼႆႉမူတ်းၶႃႈၼေႃႈ မီးပႅၼ်ႇသိၼ်း 91 95 ၶႃႈ ပီႈၼွင်ႉၶဝ်ၶႃႈ။ ပตท. သဵၼ်ႈတၢင်းသူမ်ၽူတ်ႉ ၵဵင်းမႂ်ႇ 700 ပီ ဝူင်ႈဝႅၼ်ႁွပ်ႈသွင်ၶႃႈ ၶႃဢွၵ်ႇ လုၵ်ႉတီႈလူမ်းၶျူၵ်ႈၼႆၶႃႈ မႃးၼၼ်ႉ တေမီးပႅၼ်ႇသိၼ်းၵူၺ်း တီႇသႄႇဢမ်ႇမီးၶႃႈၼေႃႈ။ ယဝ်ႉၵေႃႈ ပၢင်ၸၢၵ်ႇၶႃႈ သဵၼ်ႈတၢင်းၵဵင်းမႂ်ႇ လွႆသၵဵတ်းၼႆၶႃႈၼေႃႈ ၵေႃႈတေမီးပႅၼ်ႇသိၼ်းၵူႈမဵဝ်းမဵဝ်းၼႆၶႃႈ တီႇသႄႇဢမ်ႇမီးၶႃႈ။ ပမ်ႉသျႄးၼႆၶႃႈၼေႃႈ သဵၼ်ႈတၢင်းၵဵင်းမႂ်ႇ လွႆသၵဵတ်းၼႆၶႃႈၼေႃႈ မီးပႅၼ်ႇသိၼ်း 91 95 တီႇသႄႇမူတ်းၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ တေမီးထႅင်ႈ ၶၢဝ်းထႅၵ်ႉၼႆၶႃႈ သဵၼ်ႈတၢင်းလွႆသၵဵတ်း ၵဵင်းမႂ်ႇၼႆၶႃႈ မီးၼမ်ႉမၼ်းၵူႈမဵဝ်းမဵဝ်းၶႃႈ။ ဢေႃႈ ၶႃဢွၵ်ႇၶႃႈၼႃႈ ပီႈၼွင်ႉၶဝ်ၵေႃႈ ၸမ်တီႈလႂ်ၵေႃႈၼႆၶႃႈ ႁၢင်ႈႁႅၼ်းသေ ၵႂႃႇတူၺ်း ၵႂႃႇသႂ်ႇၼမ်ႉမၼ်းၵၼ်တီႈၼၼ်ႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆၶႃႈ မၢင်တီႈမႃး ပိူၼ်ႈၵေႃႈပၼ်ႁႂ်ႈႁဝ်းၶႃႈသႂ်ႇႁႂ်ႈမၼ်းပဵင်းပေႃး ဢမ်ႇၼၼ်ၵေႃႈ မၢင်တီႈပိူၼ်ႈၵေႃႈတေဝႃႈ သႂ်ႇဢမ်ႇပူၼ်ႉ 1,000 ဝၢတ်ႇၼႃႈ သႂ်ႇဢမ်ႇပူၼ်ႉ 500 ဝၢတ်ႇၼႃႈ ၸဵမ်ၸိူဝ်းၼႆႉၼႆၶႃႈ။ ၼႆႉၵေႃႈ မႃးၽၢၵ်ႇပၼ် ပေႃႈမႄႈပီႈၼွင်ႉၶဝ် ၵဵဝ်ႇၵပ်းလွင်ႈ ယၢမ်းၽွင်းတေႃႈလဵဝ် သထၢၼ်ၵၢၼ်ၼႆၶႃႈ ဢၼ်ပဵၼ်လွင်ႈဢၼ် ဢွၼ်ၵၼ်ၸႂ်သႂ်ႇ သႂ်ႇၼမ်ႉမၼ်းၵၼ်ၼၼ်ႉ ၼႆၼၼ်ႉၶႃႈ ပီႈၼွင်ႉၶဝ် ၵေႃႈၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ၵမ်းၼႆႉၼႆၶႃႈ ၽၢႆႇတၢင်းလူင်ပွင်ၸိုင်ႈ တၢင်းမိူင်းၸိုင်ႈထႆးၶဝ် ၸွမ်ၽွင်းလူင်တၢင်းမိူင်းၸိုင်ႈထႆး ဢၼ်ပိူၼ်ႈဝၢႆးသေပၢင်လိူၵ်ႈတင်ႈ ဝၼ်းထီႉ 8 လိူၼ်ထူၼ်ႈ 2 2026 ပူၼ်ႉမႃးၼၼ်ႉ ယၢမ်းၽွင်းတေႃႈလဵဝ်ၼႆၼၼ်ႉၶႃႈ ပိူၼ်ႈတိုၵ်ႉပၢင်ၵုမ်ၼႆၶႃႈ သၽႃးလုတ်ႉတေႃႇၼၼ်ႉၶႃႈၼႃႇၼေႃႈ ဢၼ်တေပဵၼ်ၽူႈတႅၼ်းတၢင် ၽူႈတႅၼ်းရတ်ႉသတွၼ်းၼႆၶႃႈ ပိူၼ်ႈတေပၼ်သဵင်ဝူတ်ႉၼႆၶႃႈ ၸွမ်ၽွင်းလူင်ၼႆၶႃႈ ၼႂ်းဝၼ်းထီႉ 19 မိူဝ်ႈၼႆႉၼႆၶႃႈ။ ၼႆႉၵေႃႈပဵၼ်ဢၼ်လမ်ႇလွင်ႈတႄႉတႄႉ တွၼ်ႈတႃႇတၢင်းမိူင်းၸိုင်ႈထႆး ဝႃႈတေပဵၼ်ၽႂ်ၸိူင်ႉႁိုဝ်ၽွင်ႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းၶႃႈဝႃႈ ၸိူင်ႉႁိုဝ် တေပဵၼ်ၸိူင်ႉႁိုဝ် ယဝ်ႉၵေႃႈ ၽူႈၸွမ်ၽွင်းလူင်တၢင်းမိူင်းၸိုင်ႈထႆးၼႆၶႃႈ တေပဵၼ်ၽႂ်ထႅင်ႈၵေႃႉၼႆႉၼႆၶႃႈ ဝၢႆးသေပၢင်လိူၵ်ႈတင်ႈၵိူတ်ႇၶိုၼ်ႈမီးမႃးယဝ်ႉၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၼၼ်ႉ တိတ်းတၢမ်းတူၺ်းၼႆၼၼ်ႉၶႃႈ ၸွမ်းၵၼ်ၸိူင်ႉၼင်ႇၼႆၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵမ်းၼႆႉ မႃးတူၺ်းၵႃႈၶၼ်ၶမ်းၵၼ်ဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ။ ၵႃႈၶၼ်ၶမ်းၼႆႉ ၼႆၼၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉ လူတ်းယွမ်းလူင်းမႃး 1,100 ဝၢတ်ႇယဝ်ႉၶႃႈ။ ပီႈၼွင်ႉၶဝ် ၽႂ်ထရဵတ်ႉႁုၼ်ႈၶမ်း ၽႂ်လဵၼ်ႈၶမ်းၵၼ်ၽွင်ႈ ၽႂ်လဵၼ်ႈႁုၼ်ႈၶမ်းၵၼ်ၽွင်ႈ ၼႆၼၼ်ႉၶႃႈၼႃႇၼေႃႈ။ ၼႂ်းဝၼ်းထီႉ 19 ၶၢဝ်းယၢမ်း 10 မူင်းပၢႆ 12 မိၼိတ်ႉၼၼ်ႉ ပဵၼ်ပွၵ်ႈၵမ်းထီႉႁႃႈယဝ်ႉ ၶမ်းလူတ်းယွမ်းလူင်းမႃး 1,100 ဝၢတ်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ ၶမ်းတႅင်ႇ ယဝ်ႉၵေႃႈ မိူဝ်ႈၵႆႈၶိုၼ်ႈမႃးထႅင်ႈ 100 ဝၢတ်ႇ ၶိုၼ်ႈၶိုၼ်ႈလူင်းလူင်းၼႆၶႃႈၼေႃႈ။ ပေႃးဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်ယဝ်ႉၼႆၼၼ်ႉၶႃႈ။ မႃးတူၺ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ ၵႃႈၶၼ်ၶမ်းတႅင်ႇ ၶၢဝ်းတေႃႇထိုင်ၶၢဝ်းယၢမ်းမိူဝ်ႈ 10 မူင်းပၢႆ 12 မိၼိတ်ႉ ပူၼ်ႉမႃးၼႆႉ ဢိတ်းဢွၼ်ႇၼိုင်ႈၶႃႈၼေႃႈ။ ၵႃႈၶၼ်ၶမ်းတႅင်ႇ ၶၢႆ 1 ၵႅပ်ႈ ဢမ်ႇၼၼ်ၵေႃႈ 1 ဝၢတ်ႇၼႆႉ 75,400 ဝၢတ်ႇၶႃႈ ပီႈၼွင်ႉႁဝ်းၶဝ်။ ပေႃးဝႃႈၶမ်းသၢႆၶေႃး ၸွပ်ႇဝႅၼ်ဝႃႈ မႅင်းၵူၺ်းဝႃႈ ၸမ်ၸိူဝ်းၼႆႉ ၶၢႆယူႇတီႈ 1 ၵႅပ်ႈ ဢမ်ႇၼၼ်ၵေႃႈ 1 ဝၢတ်ႇ 76,200 ဝၢတ်ႇၶႃႈ။ ဢမ်ႇပႆႇပႃးၵႃႈလၢႆးယၢပ်ႇမၼ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵႃႈၶၼ်ၶမ်းၼႆၼၼ်ႉၶႃႈဢေႃႈ။ ၽၢၵ်ႇတွၼ်ႈၸူးထိုင် ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းထႅင်ႈၼႆၶႃႈ ၵႃႈၶၼ်ဢီႈသင်ထႅင်ႈၶႃႈလႃႇ ၵႃႈၶၼ်ၼမ်ႉမၼ်းၼေႃႈ။ ႁဝ်းမႃးတူၺ်းၵႃႈၶၼ်ၼမ်ႉမၼ်း ၼႂ်းဝၼ်းမိူဝ်ႈၼႆႉထႅင်ႈ ဢိတ်းဢွၼ်ႇၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၶႃႈ မီးဝႆႉၸိူင်ႉႁိုဝ်ၽွင်ႈၼႆၼၼ်ႉၶႃႈ။ ၵႃႈၶၼ်ၼမ်ႉမၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈ လိူဝ်သေမိူဝ်ႈဝႃးၼၼ်ႉ ပိူၼ်ႈၶိုၼ်ႈၵႃႈၶၼ်မၼ်းမႃး တီႇသႄႇၶိုၼ်ႈမႃးထႅင်ႈ 1 ဝၢတ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢႃႇ လၢႆလၢႆဢၼ်ၵေႃႈ ၶိုၼ်ႈမႃးမွၵ်ႈ 50 သတၢင်ႇဝႃႈ မၢင်ဢၼ်ၵေႃႈ လူတ်းယွမ်းၵႂႃႇ 20 ဝၢတ်ႇ ၸဵမ်ၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈတေမႃးတူၺ်း ဢိင်ဢဝ်ၼိူဝ်ၸွမ်း ၵရုင်းထဵပ်ႈမႁႃၼၶွၼ်းၼႆၼၼ်ႉၶႃႈၼေႃႈ တီႇသႄႇၼႆႉ တေယူႇတီႈ 30.44 ဝၢတ်ႇ တေႃႇ 1 လိတ်ႉတႃႇ ဢမ်ႇၼၼ်ၵေႃႈ တီႈတၢင်းၵဵင်းမႂ်ႇ တေပဵၼ်ယူႇ 31.19 ဝၢတ်ႇၶႃႈၼႃႇ။ မၼ်းယူႇတီႈၸမ်တီႈၵႆၸွမ်းၼႆၶႃႈ။ မၼ်းၵေႃႈတေ ဢၼ်ၼႆႉ ဢိင်ဢဝ်ၼိူဝ်ၸွမ်းၼင်ႇ ၼမ်ႉမၼ်းၵၢင် ၼမ်ႉမၼ်းဢၼ်တီႈပိူၼ်ႈတပ်ႉမၢၵ်ႈဝႆႉ ဢမ်ႇပႆႇပႃးတီႈၵႃႈၵႆၸမ်ၸိူင်ႉၼႆၼႆၶႃႈ။ ပေႃးပဵၼ်တၢင်းဝဵင်းႁႅင် ပဵင်းလူင်ၼိုင်ႈ ၶႅၼ်းၵႃႈလိူဝ်သေၼႆႉထႅင်ႈ မႄႈႁွင်ႈသွၼ်ၼိုင်ႈ ၶႅၼ်းၵႃႈထႅင်ႈႁႄႉၼႆၶႃႈ ပီႈၼွင်ႉၶဝ်။ မၼ်းၵေႃႈတေမီးလွင်ႈၵၢၼ်တေႃႉသူင်ႇမၼ်းၸွမ်းၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ပေႃးတေမႃးတူၺ်းၼႆၶႃႈ ၵႅတ်ႉသူဝ်းႁေႃး 95 32.05၊ E20 27.05၊ E85 23.79 ဝၢတ်ႇ တေႃႇ 1 လိတ်ႉတႃႇၼၼ်ႉၶႃႈၼႃႇၼေႃႈ။ ၵႅတ်ႉသူဝ်းႁေႃး 91 31.68 ၶႃႈ။ ၵႅတ်ႉသူဝ်းႁေႃး 95 ပရီးမီးယမ်ႇ 41.04 ၶႃႈ။ 95 40.64၊ တီႇသႄႇ 30.44၊ ပရီးမီးယမ်ႇ တီႇသႄႇၶႃႈ 43.94။ ဢၼ်ၼႆႉ ဢမ်ႇပႆႇပႃးဝႃႈ တီႈၸမ်တီႈၵႆမၼ်း ၶႅၼ်းတေႃႈပွင်ႇၸႂ်ပၼ် ယႂ်ႇၼမ်သေၵမ်းၶႃႈၼႃႇ။ ဢမ်ႇၸႂ်ႈဝႃႈ ဢၼ်တီႈပီႈမူဝ်ၶဝ်ၼၼ်ႉလၢတ်ႈၼႆႉ မၼ်းဢမ်ႇၸႂ်ႈလူင်တီႈၼၼ်ႉ မၼ်းၵေႃႈယူႇတီႈၸမ်တီႈၵႆထႅင်ႈဝႃႈ ၵၢၼ်တေႃႉသူင်ႇမၼ်းပဵၼ်ဝႆႉၸိူင်ႉႁိုဝ်ထႅင်ႈ ၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢဝ်ၼိူဝ် ဢိင်ၼိူဝ် မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈႁပ်ႉႁူႉငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ပေႃးလၢတ်ႈထိုင်ၵႃႈၶၼ်ၶမ်း သမ်ႉတေထၢမ်ထိုင်ၵႃႈၶၼ်ၼမ်ႉမၼ်းၼေႃႈ။ ပေႃးထၢမ်ထိုင်ၵႃႈၶၼ်ၼမ်ႉမၼ်း သမ်ႉတေမႃးထၢမ်ၵႃႈၶၼ်ၶႆႇၵႆႇထႅင်ႈဢႃႈ။ ၸွင်ႇၸႂ်ႈႁိုဝ် ပီႈၼွင်ႉၶဝ်ဝႃႈ ထၢမ်ထိုင်ဢၼ်ၼၼ်ႉ ၶိုၼ်းထၢမ်ထႅင်ႈဢၼ်ၼႆႉ ႁဵတ်းၼႆၶႃႈၼႃႇ ပီႈၼွင်ႉၶဝ်။ မၼ်းၵေႃႈမီးၽွင်ႈၼႆၶႃႈၼေႃႈ။ ႁူႉၼိုင်ႈၵႃႈ ႁူႉသွင်ထႅင်ႈ။ ၵမ်းၼႆႉ ၵူၼ်းဢၼ်တေႁႃၶၢဝ်ႇပၼ်ပီႈၼွင်ႉၶဝ်ၼႆႉ ၶႂ်ႈႁိူဝ်ႉဝႆႉၶႃႈ။ ပီႈၼွင်ႉၶဝ်ဝႃႈ ၸွင်ႇၸႂ်ႈၶႃႈႁိုဝ်။ ၵႃႈၶၼ်ၶႆႇၵႆႇၶႃႈ ၼႂ်းဝၼ်းမိူဝ်ႈၼႆႉ ထၢမ်မႃးၵေႃႈ တွပ်ႇပၼ်ၼႆၼၼ်ႉၶႃႈ ပီႈၼွင်ႉၶဝ် ထွမ်ႇၼႆၶႃႈၼေႃႈ။ မႃးတူၺ်းၼႆၼၼ်ႉၶႃႈ ၵႃႈၶၼ်ၼႆႉၵေႃႈ ၶိုၼ်ႈသုင်မႃးထႅင်ႈယဝ်ႉၼႆၶႃႈ။ ၽၢႆႇတၢင်းၵူၼ်းလဵင်ႉၵႆႇၶဝ် ပိုၼ်ၽၢဝ်ႇဝႆႉဝႃႈၼႆၶႃႈ ၼႃႈၾၢမ်းဢၼ်တီႈၶၢႆၼႆႉ ၶိုၼ်ႈပဵၼ်ၶႆႇၵႆႇ ၼိုင်ႈၾွင်း ၼိုင်ႈလုၵ်ႈၼႆႉ မႃးတီႈ 20 သတၢင်ႇၼႆၶႃႈ။ ဢမ်ႇၼၼ်ၵေႃႈ ၼိုင်ႈၽႅင်ၼႆႉ 6 ဝၢတ်ႇ တႄႇဢဝ်ဝၼ်းထီႉ 16 လိူၼ်ထူၼ်ႈ 3 ပူၼ်ႉမႃးယဝ်ႉၼႆၼၼ်ႉၶႃႈ။ ႁဵတ်းႁႂ်ႈၶႃႈ ၵႃႈၶၼ်ၶႆႇၵႆႇၼႆႉ ယူႇတီႈၼိုင်ႈလုၵ်ႈၼႆႉ ၼႃႈၾၢမ်းၵႆႇၼၼ်ႉၶႃႈၼေႃႈ 3.40 ဝၢတ်ႇ တေႃႇၼိုင်ႈလုၵ်ႈယဝ်ႉၼႆၶႃႈ။ ဢဝ်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႆႇၵႆႇၼႆႉၵေႃႈ ၵႃႈၶၼ်မၼ်းတေၶိုၼ်ႈလူင်းမႃး ၼိုင်ႈၽႅင်ၼႆႉ မၼ်းတေမီး ပိူဝ်း 1 ပိူဝ်း 0 ပိူဝ်း 2 ပိူဝ်း 3 ပိူဝ်း 4 ပိူဝ်း 0 ၼႆႉ တေယႂ်ႇလိူဝ်သေပိူၼ်ႈၼႆၼၼ်ႉၶႃႈ။ ၼိုင်ႈၽႅင်တေပဵၼ် 135 ဝၢတ်ႇ တေႃႇၼိုင်ႈၽႅင်ၵေႃႈ မၢင်တီႈၵေႃႈ တေၽိူမ်ႉၶိုၼ်ႈမႃးထႅင်ႈ 6 ဝၢတ်ႇ ၸိူင်ႉၼႆၶႃႈ။ ပေႃးယၢမ်ႈသိုဝ်ႉၶၼ် ၵႃႈႁိုဝ်ၵေႃႈ ၽႅင်ပိူဝ်း 1 ပိူဝ်း 2 ပိူဝ်း 3 ၼႆႉ မၼ်းၵႃႈႁိုဝ်ၼႆ ပိူၼ်ႈတေၽိူမ်ႉမႃးထႅင်ႈ ၼိုင်ႈၽႅင်ၼႆႉ မီး 30 လုၵ်ႈၶႃႈ။ ၽိူမ်ႉၶိုၼ်ႈမႃးထႅင်ႈ 6 ဝၢတ်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ၵႆႇၵေႃႈ ႁဵတ်းသင်လႄႈ ၵႆႇၵေႃႈ ၶႆႇဢေႇလူင်းမႃး လိူတ်ႇလိူတ်ႇမႆႈမႆႈၼႆၶႃႈဝႃႈ။ ဢၼ်ၼႆႉ ပိူၼ်ႈဢိင်ဢဝ်ၸွမ်းၼင်ႇၶၢဝ်ႇငၢဝ်း ဢၼ်တီႈၶႃႈၵေႃႈလၢတ်ႈၼႄၼၼ်ႉၼႆၶႃႈ။ ယဝ်ႉၵေႃႈ မၼ်းမႆႈႁႅင်းၼႃႇ ၶႆႇၵႆႇၵေႃႈဢေႇလူင်း လုၵ်ႈၶႆႇၵႆႇၵေႃႈ လူတ်းယွမ်းလူင်းမႃးၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ပဵၼ်ၸိူင်ႉၼႆၼႆၶႃႈ ၵႃႈၶၼ်ၶႆႇၵႆႇၶႃႈၼေႃႈ။ တေၶႂ်ႈထၢမ်ၵႃႈၶၼ်ဢီႈသင်ထႅင်ႈၶႃႈလႃႇ။ ပေႃးတေမႃးထၢမ်ၵႃႈၶၼ်ဝႃႈ တေၵႂႃႇယွၼ်းဢဝ်ၵေႃႉၼၼ်ႉၵေႃႉၼႆႉႁႃႉၼႆ တေၵေႃႈ ဢမ်ႇႁူႉၼႃႇ။ ၸိူင်ႉၼၼ်တႄႉၼႆၵေႃႈ ယူႇထႅင်ႈၵမ်းၼိုင်ႈ ၵႃႈၶၼ်ဢီႈသင်သေဢမ်ႇဝႃႈၼႆၶႃႈ။ ထၢမ်မႃး ၶႃႈၵေႃႈၶတ်းၸႂ်ႁႃပၼ်ပီႈၼွင်ႉၶဝ်ယဝ်ႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ ထွမ်ႇၸွမ်းၵၼ်တီႈၼႆႈၼႆၶႃႈၼေႃႈ။ ၵႃႈၶၼ်ၶမ်း ၵႃႈၶၼ်ၼမ်ႉမၼ်းလူတ်ႉၵႃး ၵႃႈၶၼ်ၶႆႇၵႆႇ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ ၸိူဝ်းၼႆႉၵေႃႈ တေၶိုၼ်ႈမႃးထႅင်ႈယူႇၼႆၶႃႈ။ ယုမ်ႇယမ်ဝႃႈၸိူင်ႉၼၼ်။ ၵူၺ်းၵႃႈ ဢၼ်ဢမ်ႇၶိုၼ်ႈၼၼ်ႉ ပဵၼ်ၵႃႈၶၼ်ဢီႈသင် တွပ်ႇမႃးၸၢမ်းတူၺ်းၶႃႈလူး။ ဢၼ်ဢမ်ႇၶိုၼ်ႈၼၼ်ႉ ပဵၼ်ၵႃႈၶၼ်ဢီႈသင် ၸၢမ်းတွပ်ႇမႃးၼႄပၼ် ယိင်းမူဝ်ၶဝ်ၼူၼ်းဢိတ်းၼိုင်ႈၶႃႈလူး ပီႈၼွင်ႉၶဝ်ဝႃႈ။ တွပ်ႇၼႄႁႂ်ႈမၼ်းပေႃး ဢေႃႈ ပီႈၼွင်ႉၶဝ်ထွမ်ႇယူႇလူးၼႆ ၼႆၶႃႈ။ ဢမ်ႇဝႃႈတေပဵၼ်တၢင်း TikTok ဢမ်ႇဝႃႈတေပဵၼ်တၢင်း လၢႆႉၾ်ႁဝ်းၶႃႈ ၼႆၶႃႈၼေႃႈ။ ၸၢမ်းတွပ်ႇမႃးပၼ်ဢိတ်းၼိုင်ႈ။ ၵႃႈၶၼ်ၼမ်ႉမၼ်းၵေႃႈၶိုၼ်ႈ ၵႃႈၶၼ်ၶမ်းၵေႃႈၶိုၼ်ႈ ၶိုၼ်ႈလူင်းလူင်း ၵႃႈၶၼ်ၶႆႇၵႆႇၵေႃႈၶိုၼ်ႈ တၢင်းၵိၼ်တၢင်းယမ်ႉၵေႃႈၶိုၼ်ႈ ၼိူဝ်ႉမူၵေႃႈၶိုၼ်ႈမႃး ၵႃႈၶၼ်ဢီသင် တီႈဢမ်ႇၶိုၼ်ႈၵႃႈမၼ်းၼၼ်ႉ ပဵၼ်ဢီသင် တွပ်ႇပၼ်ဢိတ်းၼိုင်ႈၶႃႈ။ ပႂ်ႉထွမ်ႇယူႇၶႃႈၼႃႈ။ ယိၼ်းၸူမ်းၶႃႈ ပီႈၼွင်ႉၶဝ်ဝႃႈ ၵႃႈႁႅင်းဢမ်ႇၶိုၼ်ႈၶႃႈ ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၵႃႈႁႅင်းၼႆႉဢမ်ႇၶိုၼ်ႈၶႃႈ။ ၵႃႈဝၼ်းႁဵတ်းၵၢၼ်ၶႃႈ ငိုၼ်းလိူၼ်တႄႉဢမ်ႇၶိုၼ်ႈ။ ၸႂ်ႈၶႃႈ ဢၼ်ၼႆႉၶႃႈ မိူၼ်ၵၼ်ၼႆၶႃႈ။ ၵႃႈၶၼ်ငိုၼ်း ၵႃႈငိုၼ်းလိူၼ် ၵႃႈႁႅင်းဢမ်ႇၶိုၼ်ႈၶႃႈဢေႃႈ။ ၵွပ်ႈၼၼ်ၼႃႇ တေႁဵတ်းၸိူင်ႉႁိုဝ်လီႁဝ်းၶႃႈ လူဝ်ႇလႆႈပႅင်းၵၼ်ဢွမ်ဢီႈ ပႅင်းၵိၼ်ပႅင်းၸႂ်ႉၼႆၼၼ်ႉၶႃႈ။ တၢၼ်ႇလီၵႂႃႇတၢင်းလဵဝ်ၵၼ်ၵေႃႈ ၵႂႃႇၸွမ်းၵၼ်ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵႂႃႇၸွမ်းၵၼ် ၶီႇလူတ်ႉၵႃး ၸႅၵ်ႇၽႄၼမ်ႉမၼ်းၵၼ် တၢၼ်ႇလီ ပၼ်ႁႂ်ႈဢိတ်းၵေႃႈ ဢမ်ႇဝႃႈၼင်ႇၵဝ်ႇၼႆၶႃႈၼေႃႈ။ ၵေႃႈလူဝ်ႇလႆႈပၼ်ဝႃႈ ၵႃႈလူဝ်ႇလႆႈၵႂႃႇမွၵ်ႈၵႃႈ 20 30 40 50 100 ဝၢတ်ႇ ႁဝ်းၵေႃႈၸွႆႈၵၼ်ၵႂႃႇ။ ဢမ်ႇၼၼ်ၵေႃႈ မိူဝ်ႈၼႆႉ ၵႂႃႇၸွႆႈႁဝ်း ႁဝ်းၵႂႃႇၸွမ်းသူ မိူဝ်ႈၽုၵ်ႈမႃး သူၵႂႃႇၸွမ်းႁဝ်းလႄႈ လူတ်ႉၵႃးႁဝ်းၼႆႉ ပိၼ်ႇပၼ်ပုတ်ႈၵၼ်ၵႂႃႇ ၸိူင်ႉၼၼ်ၵေႃႈ တေလီၼႆၶႃႈ။ ၵၢၼ်တႄႉၼမ်မႃး ၵႃႈႁႅင်းတႄႉမိူၼ်ၵဝ်ႇ ၸႂ်ႈယဝ်ႉၶႃႈ မိူၼ်ၵၼ်ၼႆၶႃႈ။ ယိင်းမူႇၶဝ်ၼူၼ်းၵေႃႈ ၵၢၼ်ၼမ်မိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၶၢဝ်းၼႆႉသမ်ႉ ပဵၼ်ၶၢဝ်းၶိဝ်း ဢၼ်တီႈပိူၼ်ႈဢွၼ်လုၵ်ႈဢွၼ်လၢင်း ဢၼ်ပဵၼ်ၼုမ်ႇၸၢႆးၶဝ်ၼၼ်ႉၼႆၶႃႈ ဢၼ်ပေႉႁၢင်ႈပေႉတူဝ်ၼႆၶႃႈၼေႃႈ ဢွၼ်ၵၼ်ၶဝ်ႈထမ်းၵၢၼ်သႃႇသၼႃႇ ႁဵတ်းၵၢၼ်ပွင် ႁဵတ်းသၢင်ႇလွင်း ႁဵတ်းၵၢၼ်ထမ်းၵၢၼ်သႃႇသၼႃႇ ၸွင်ႇၸႂ်ႈၶႃႈ။ ၽိုၼ်လိၵ်ႈၽိတ်ႈမွၵ်ႇၼႆႉ ၼမ်ပေႇၸႂ်ၶႃႈ တီႈယိင်းမူႇၶဝ်ၼူၼ်းၼႆႉ တေႁိုဝ်လီၼႆၼႆၶႃႈၼေႃႈ။ ပေႃးတေဢမ်ႇၵႂႃႇၼႆ ပိူၼ်ႈၵေႃႈသမ်ႉၽိတ်ႈမွၵ်ႇမႃး။ ပေႃးတေၵႂႃႇ ပေႃးမၼ်းၵႆ ၼမ်ႉမၼ်းၵႃးၵေႃႈ ႁႃသႂ်ႇယၢပ်ႇ။ ပေႃးၵႂႃႇသႂ်ႇၼမ်ႉမၼ်းလူတ်ႉၵႃး ႁႃယၢပ်ႇယဝ်ႉ ၼမ်ႉၼႂ်းသွင်း ပေႃးသႂ်ႇၵႂႃႇယဝ်ႉဝႃႈ လူတ်ႉပီႈမူႇၶဝ်ၼူၼ်းလူင်ၵေႃႈ မႃးသႂ်ႇဢဝ် 100 ဝၢတ်ႇၵူၺ်းဝႃႈ မႃးသႂ်ႇဢဝ် 20 ဝၢတ်ႇၵူၺ်းဝႃႈၼႆ ၸွင်ႇပိူၼ်ႈသမ်ႉတေဝႃႈၼႆ။ ယဝ်ႉႁမ်ႉ ငိုၼ်းၵႃႈၸႂ်ႉၸၢႆႇႁဝ်း တေႃႈလဵဝ်သမ်ႉ မၼ်းႁမ်ႉလူဝ်ႇပႅင်းၵိၼ်ပႅင်းၸႂ်ႉလူး တေႁိုဝ်လီၼႆ ပီႈၼွင်ႉၶဝ်ဝႃႈ ၸွႆႈတွပ်ႇပၼ်ယိင်းမူႇၶဝ်ၼူၼ်းဢိတ်းၼိုင်ႈၶႃႈၼႆၶႃႈၼေႃႈ။ မၢင်ၵေႃႉၵေႃႈ ၶႃႈပွင်ႇၸႂ်ယူႇၼႆၶႃႈၼေႃႈ။ ပိူၼ်ႈၵေႃႈၽိတ်ႈမွၵ်ႇမႃး ဢမ်ႇမႃးၵေႃႈ ဢမ်ႇပဵၼ်သင် ၵူၺ်းၵႃႈ လူၺ်ႈလွင်ႈတၢင်းပိူၼ်ႈႁၼ်ထိုင်ႁဝ်း ႁဝ်းၵေႃႈ သမ်ႉတေႁဵတ်းၸိူင်ႉႁိုဝ်လႃႇ သမ်ႉပဵၼ်ၸိူင်ႉၼႆၶႃႈၼႆ ပီႈၼွင်ႉၶဝ်ဝႃႈ။ ပေႃးၵႂႃႇၼိုင်ႈတီႈ မီး 10 ပႃး ပေႃး 10 ပႃးၼႆ ႁဝ်းတေႁဵတ်းႁိုဝ်လီ ပီႈၼွင်ႉၶဝ်ဝႃႈ။ ပေႃးမီး 10 ပႃးၼႆၼႆၶႃႈ ပေႃးသင်ႇလွင်းမီး 10 ပႃးၼႆၶႃႈ ပေႃးသႂ်ႇၼိုင်ႈပႃး 1000 1000 10 ၵေႃႈ ဢမ်ႇပဵၼ်မိုၼ်ႇၼႃႇ ႁိုဝ်လႃႇ။ ႁဝ်းဝူၼ်ႉမႃးဝူၼ်ႉသွၼ်တူၺ်းၸိူင်ႉၼႆၼႆ ပီႈၼွင်ႉၶဝ်ဝႃႈ။ ၵွပ်ႈၼၼ် ဝူၼ်ႉႁင်ၵေႃႈ မႃးႁင် ပီႈၼွင်ႉၶဝ်ဝႃႈ ၸိူင်ႉႁိုဝ်ၵေႃႈလီ။ ပေႃးဝႃႈ ပီႈၼွင်ႉၶဝ် မီးလွၵ်းလၢႆးၵႄႈလိတ်ႈၸိူင်ႉႁိုဝ်ၼႆ လၢတ်ႈပၼ်ယိင်းမူႇၶဝ်ၼူၼ်းဢိတ်းၼိုင်ႈ တေလႆႈဢဝ်ၵႂႃႇၸႂ်ႉၸွမ်းၼၼ်ႉၶႃႈ။ ၼင်ႇႁိုဝ်မၼ်းပေႃးတေ ယူႇငၢႆႈလူမ်ၸႂ် တွၼ်ႈတႃႇႁဝ်း ၵုသူဝ်ႇၵေႃႈလႆႈၼႆၼၼ်ႉၶႃႈ။ ယဝ်ႉၵေႃႈ လၢႆလွင်ႈလၢႆဢၼ်ၼၼ်ႉၶႃႈၼႃႇၼေႃႈ။ ၽၢၵ်ႇတွၼ်ႈၸူးထိုင်ၵၼ်ၸိူင်ႉၼင်ႇၼႆၶႃႈ။ လိုဝ်ႈႁႂ်ႈလိုဝ်ႈၸႂ်ၵၼ်ဢိတ်းဢွတ်းၶႃႈ။ ထွမ်ႇတူၺ်းၽဵင်းၵႂၢမ်း ဢလွႆးဝတီး ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၽဵင်းၵႂၢမ်းၶၢဝ်းသွၼ်းၼမ်ႉၶႃႈၼေႃႈ။ ဢၼ်ပဵၼ်ၸုမ်းပၢႆးမွၼ်းတၢင်းၵဵင်းမႆႇႁဝ်းၶဝ် လၢႆလၢႆၵေႃႉ ႁွင်ႉႁူမ်ႈၵၼ်ဝႆႉၼႆၼၼ်ႉၶႃႈ။ မႃးထွမ်ႇတူၺ်းၸွမ်းၵၼ်ၼႆၶႃႈ ပီႈၼွင်ႉၶဝ်ၶႃႈ။ ဢလွႆးဝတီး ပွႆးသွၼ်းၼမ်ႉၼႆၶႃႈ။ သိုပ်ႇထွမ်ႇၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယင်းတိုၵ်ႉယူႇၼႂ်းတွၼ်ႈၵၢၼ် တီႈၵၢၼ်ႁႃၵိၼ်လဵင်ႉတွင်ႉ ပၢၵ်ႇတွင်ႉႁဝ်းၶႃႈ လႄႈ ၵၢၼ်ယူႇသၢင်ႈၵိၼ်သဝ်း ၼႂ်းတူင်ႇဝူင်းၵူၼ်းၼႂ်းမိူင်းႁဝ်းၶႃႈ ၼႂ်းယၢမ်းၽွင်းတေႃႈလဵဝ်ၼႆႉၶႃႈ မီးယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈပီႈၼွင်ႉၶဝ် မွၵ်ႇလၢတ်ႈထိုင်ဝႃႈ တႃႈတွၼ်းၵေႃႈ ဢမ်ႇမီးယဝ်ႉ ၼမ်ႉမၼ်းၼႆၼၼ်ႉၶႃႈ။ မၼ်းပဵၼ်ၸိူင်ႉႁိုဝ်လႄႈၼႆ တီႈတႄႉမၼ်းၼႃႇ ပိူၼ်ႈၵေႃႈဝႃႈ မီးၸႂ်ႉယူႇ ၵူၺ်းၵႃႈ ၵမ်းၼႆႉ ႁဝ်းၶႃႈၵေႃႈ ၵႂႃႇသႂ်ႇၼမ်ႉမၼ်းတိၵ်းတိၵ်း ပေႃးသႂ်ႇယဝ်ႉၼႆ မၼ်းၵေႃႈမူတ်းဝႆးၼၼ်ႉၼႃႇ။ ပေႃးဝႃႈမူတ်းဝႆးၼႆ လူတ်ႉၵႃး ဢၼ်တႃႇတေသူင်ႇ တေႃႉသူင်ႇႁေမႃး ထိုင်တီႈႁဝ်းၼၼ်ႉၼႃႇ မၼ်းသမ်ႉထိူင်း ၵေႃႈတေလႆႈပႂ်ႉၶၢဝ်းယၢမ်း။ မၼ်းၵေႃႈဝႃႈ တိုၵ်ႉလူင်းၼမ်ႉမၼ်းယူႇၼႃႇ တိုၵ်ႉလူတ်ႉၼမ်ႉမၼ်းပႆႇမႃးလူင်း မွၵ်ႈတေၼႃႇ ထိုင်မွၵ်ႈၶၢဝ်းၼၼ်ႉၶၢဝ်းၼႆႉ တေပဵၼ်ၸိူင်ႉၼႆ ႁဝ်းၶႃႈၵေႃႈ ဢွၼ်ၵၼ်ၵႂႃႇပႂ်ႉႁေ သႂ်ႇၼမ်ႉမၼ်းႁေၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸွင်ႇႁူႉၶႃႈ ဝႃႈၵၢၼ်တီႈဢဝ်ၼမ်ႉမၼ်းသႂ်ႇပုင်းႁေ မႃးဝႆႉတီႈႁိူၼ်းၼၼ်ႉ မၼ်းၵေႃႈၸၢင်ႈပဵၼ်ၽေး ၵွပ်ႈပိူဝ်ႈဝႃႈ ပီၼႆႉ မၼ်းမႆႈႁႅင်းၼႃႇ မၼ်းမႆႈႁႅင်းၼႃႇယဝ်ႉၼႆ တေၸၢင်ႈႁဵတ်းႁႂ်ႈပဵၼ်ၾႆးလုၵ်ႉလၢမ်းမႆႈလႆႈၶႃႈဢေႃႈ။ ပေႃးႁဝ်းဢမ်ႇလုမ်းလႃးလီလီ လူဝ်ႇလႆႈၾၢင်ႉၵၼ်ဝႆႉ ဢမ်ႇပေႃးလီဢဝ်မႃးၵဵပ်းဝႆႉႁိုင်ၼမ်ၶႃႈၼေႃႈ။ ၼမ်ႉမၼ်းတီႈႁိူၼ်းၼႆႉ လီၵူဝ်တႄႉၶႃႈဢေႃႈ။ မၼ်းပဵၼ်ၶၢဝ်ႇမႆႈၾႆး ၼမ်ႉမၼ်းၼႆႉ မၼ်းပဵၼ်တူဝ်လီ ဢၼ်တႃႇတေႁဵတ်းႁႂ်ႈမႆႈဢဝ်ၼႆၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈလွင်ႈၶႃႈၼေႃႈ။ ပေႃးလၢတ်ႈမႃးလွင်ႈတၢင်းႁႃၵိၼ်လဵင်ႉတွင်ႉၸိူင်ႉၼႆၵေႃႈ မၼ်းမီးလၢႆလွင်ႈလၢႆဢၼ် တႄႉတႄႉဝႃႈဝႃႈၼႆၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၽၢႆႇၽူႈယႂ်ႇၵူၼ်းလူင်ၶဝ် လၢႆတီႈလၢႆတၢင်း ပိူၼ်ႈဢွၼ်ၵၼ် ၶတ်းၸႂ် တွၼ်ႈတႃႇတေၵႄႈလိတ်ႈပၼ်ႁႃၸိူဝ်းၼႆႉယူႇၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈလူး ၽၢႆႇၽူႈဢဝ်ၶၢဝ်ႇၶဝ်ၵႂႃႇ မႃးသဵၼ်ႈတၢင်းသၢႆတၢင်း တၢင်းလႂ်တီႈ မႃးဢပ်ႉတဵတ်ႉပၼ်ထႅင်ႈၼႆၶႃႈ။ မီးတီႈလႂ်ထႅင်ႈၼႆၶႃႈၼေႃႈ။ ၽႂ်တေၶႂ်ႈတိူမ်းၼမ်ႉမၼ်းတီႇသႄႇ ၽႂ်ၶႂ်ႈတိူမ်းၼမ်ႉမၼ်းပႅၼ်ႇသိၼ်ႇၵေႃႈ တၵ်ႉမႃးၼႆၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႃႇ မီးလၢႆးလႆႈဢီႈသင်ၵေႃႈ ၵူၺ်းၵႃႈ ႁဝ်းလူဝ်ႇလႆႈလၢတ်ႈၵႂႃႇၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈ။ လူဝ်ႇလႆႈလၢတ်ႈၵႂႃႇဝႃႈ မီးတီႈလႂ်ၽွင်ႈ ပေႃးၼင်ႇႁိုဝ် ပီႈၼွင်ႉၶဝ် ပေႃးတေဢမ်ႇလႆႈသုမ်းၶၢဝ်းယၢမ်းၸိူင်ႉၼၼ်ၶႃႈၼေႃႈ။ ၵေႃႈတေမီးထႅင်ႈ တၢင်းသၼ်သၢႆးၼွႆႉၼႆၶႃႈ ပီႈၼွင်ႉၶဝ်ၶႃႈ ၵေႃႈတေမီးၶႃႈၼေႃႈ ပၢင်ၸၢၵ်ႇၶႃႈ။ ၵူၺ်းၵႃႈ တီႇသႄႇၼႆႉ ဢမ်ႇမီးၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈ ၵႃႈလႂ်ထႅင်ႈ ပႅၼ်ႇသိၼ်ႇ 9195 E20 ၼႆႉ တေမီးတီႈသဵၼ်ႈတၢင်း ပตท. ၶႃႈ ၵဵင်းမႂ်ႇ လွႆသၵဵတ်းၶႃႈၼေႃႈ ၶႃဢွၵ်ႇၼႆၶႃႈ။ ယဝ်ႉၵေႃႈမီး ၶၢဝ်းထဵၵ်ႉၼႆၶႃႈ သဵၼ်ႈတၢင်းၵဵင်းမႂ်ႇ လွႆသၵဵတ်းၶႃႈ။ ၼၼ်ႉၵေႃႈမီးၼမ်ႉမၼ်းၵူႈမဵဝ်းမဵဝ်းၼႆၶႃႈၼေႃႈ ဢမ်ႇပႆႇမူတ်းၼႆၼၼ်ႉၶႃႈ။ ယဝ်ႉၵေႃႈမႃးတူၺ်းတီႈ PT တီႈသဵၼ်ႈတၢင်းလွႆသၵဵတ်း သၼ်ၵမ်ပႅင်း ၼမ်ႉမၼ်းမူတ်းၵူႈမဵဝ်းၼႆၶႃႈ ယူႇၼႂ်းၶၵ်ႉတွၼ်ႈတီႈၵၢၼ်ၸတ်းသူင်ႇမၼ်းယူႇၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈတေမီးတီႈလႂ်ထႅင်ႈ PT လွႆသၵဵတ်း သၼ်ၵမ်ပႅင်းၶႃႈ ၼမ်ႉမၼ်းမူတ်းၵူႈမဵဝ်းၶႃႈ တိုၵ်ႉယူႇၼႂ်းၶၵ်ႉတွၼ်ႈတီႈပိူၼ်ႈဢဝ်မႃးသူင်ႇပၼ်ၼႆၶႃႈ။ ၼႆႉၵေႃႈပဵၼ်လွင်ႈဢပ်ႉတဵတ်ႉ ၵဵဝ်ႇၵပ်းလွင်ႈပမ်ႉၼမ်ႉမၼ်း တီႈပီႈၼွင်ႉၶဝ်တေၸၢင်ႈၵႂႃႇသႂ်ႇၼမ်ႉမၼ်းၵၼ်လႆႈၼႆၼၼ်ႉၶႃႈ။ ၶႂ်ႈႁူႉၸိူင်ႉႁိုဝ်ၵေႃႈ တွင်ႈထၢမ်ၵၼ်ၶဝ်ႈမႃးလႆႈထႅင်ႈ ဢဝ်မႃးၽၢၵ်ႇတွၼ်ႈတူဝ်ႈထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၵူႈဝၼ်းဝၼ်း ၸိူင်ႉၼင်ႇၼႆယဝ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ။ ထွမ်ႇၸွမ်းၵၼ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈပဵၼ်ဢူၺ်းၵေႃႉဢူၺ်းသေၸွမ်းၵၼ်ၵႂႃႇၼႆၶႃႈ။ တေႃႇၶၢဝ်းယၢမ်းပေႃးသုတ်းသဵင်ႈၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ ယူႇပဵၼ်ဢူၺ်းၵေႃႉဢူၺ်းသေၸွမ်းၵၼ်ၵွၼ်ႇ ၼႆၼၼ်ႉၶႃႈဢေႃႈ။ တွၼ်ႈတႃႇတၢင်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းၽွင်းတေႃႈလဵဝ်ၵေႃႈ တေမီးလွင်ႈၵၢၼ်ၸႂ်ႉ ၽဝၸၢတ်ႈပၢၼ် ဢၼ်ၵၢၼ်ၸႂ်ႉ တွၼ်ႈတႃႇတေယူႇၼႂ်းဝၼ်းၵူႈဝၼ်းဝၼ်းၼႆႉ တေႁဵတ်းၸိူင်ႉႁိုဝ်လႃႇၼႆၶႃႈ။ မိူၼ်ၼင်ႇတၢင်းဝဵင်းလူင်တူၼ်ႈတီး ပေႃးတေဢွၵ်ႇႁိူၼ်း ပေႃးတေ တၢင်းၼႆႉ ပိူၼ်ႈႁႂ်ႈၵႂႃႇပဵၼ်ဝၼ်းၵူပ်ႉ ဝၼ်းထီႉပဵၼ်ဝၼ်းၵူပ်ႉၼႆၶႃႈၼေႃႈ။ တၢင်းၼႆႉႁႂ်ႈၵႂႃႇပဵၼ်ဝၼ်း တၢင်းၼႆႉတေႁႂ်ႈၵႂႃႇပဵၼ်ဝၼ်းၵိၵ်ႈႁႂ်ႈၼႆၶႃႈ တေပဵၼ်ၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ်ၸိူင်ႉၼင်ႇၼႆၶႃႈ။ လူလွမ်တူၺ်းထိုင်ၵၼ်ၸိူင်ႉၼင်ႇၼႆၶႃႈၼေႃႈ။ ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈဢေႃႈ။ မႂ်း ပေႃးဢမ်ႇမီးငိုၼ်း 350 သႅၼ် မႂ်းပႆႇမႃးၵႂၢႆးလုၵ်ႈသၢဝ်ၵဝ် မႂ်းမိူဝ်း။ မႂ်း ပေႃးဢမ်ႇမီးငိုၼ်း 350 သႅၼ် မႂ်းပႆႇမႃးၵႂၢႆးလုၵ်ႈသၢဝ်ၵဝ် မႂ်းမိူဝ်း။ ပဵၼ်ၸူႉၵၼ်မႃးၵေႃႈ ၶၢဝ်းတၢင်းႁဝ်းႁႃး ပေႃးမီးလၢႆပီယဝ်ႉ။ တႃႇလႆႈယူႇႁိူၼ်းသဝ်း ႁူမ်ႈၵိုတ်းၸွမ်းမႂ်းၼၼ်ႉ ၵဝ်တိုၵ်ႉၶတ်းၸႂ် ဢမ်ႇပွင်ႇဢမ်ႇၶၢင်း ၵူႈဝၼ်းဝၼ်း ၶတ်းၸႂ်ႁဵတ်းၵၢၼ်ႁႃႁွမ်ငိုၼ်း ၵွပ်ႈႁႃႁၵ်ႉၺႃးလုၵ်ႈယိင်းၵူၼ်းမီးပၢႆ ၸမ်ပဵၼ်လုၵ်ႈယိင်းၵူၼ်းလဵဝ် ၶႂ်ႈမိူဝ်းၶိုၼ်းၶူၺ်ယူႇ ပေႃႈမႄႈၼၢင်းသမ်ႉၼႃႇတူႇ ၵွပ်ႈၼႆယဝ်ႉ ၸင်ႇၶိုင်ႁႃယွၼ်းဢဝ် တေႃႇၵႂၢမ်းမႃးပၼ်ဝႃႈ 350 သႅၼ်ဝႃႈ တေဢဝ်တီႈလႂ်မႃး ယႃႇယႃႇ လူဝ်ႇလၵ်ႉဢဝ်ၵူၺ်းယဝ်ႉ တႃႇလႆႈပဵၼ်ႁိူၼ်းသဝ်း တႃႇလႆႈယူႇၵိုတ်း သဝ်းၸွမ်းမႂ်း သုတ်းၸူဝ်ႈပၢၼ်ႁႃလႄႈ ၸင်ႇၶိုင်ဢဝ်ဝၢႆးလိုၼ်း ၵွပ်ႈမိူဝ်ႈၵၼ်တေႃႇၶိုၼ်း ပဵၼ်ၸိူင်ႉႁိုဝ် ယၢမ်းၼႆႉ ၼႂ်းဢူၵ်းၼႂ်းၸႂ် တႅပ်းတတ်းလႄႈ တေသွင်ၸွမ်းႁဝ်းႁိုဝ် ဢမ်ႇပၼ်သူလႆႈတူၵ်းၶႃႈၼႃႈ တေပႆႇပဵၼ်ၵူၼ်းမီးငိုၼ်းမီးၶမ်းၼမ်ၵေႃႈ တၢင်းၶတ်းၸႂ်ယွမ်းၽႂ် သင်မီးမႂ်းပၼ်ႁႅင်းၸႂ် သိုပ်ႇၵႂႃႇၶၢဝ်းၵႆ ပေႉၸႂ်သေၸွမ်းႁဝ်းမိူဝ်းလႃႈ။ တႃႇတႃႇတႃႇ ယႃႇယႃႇ။ ပဵၼ်ၸူႉၵၼ်မႃးၵေႃႈ ၶၢဝ်းတၢင်းႁဝ်းႁႃး ပေႃးမီးလၢႆပီယဝ်ႉ။ တႃႇလႆႈယူႇႁိူၼ်းသဝ်းႁူမ်ႈၵိုတ်းၸွမ်းမႂ်းၼၼ်ႉ ၵဝ်တိုၵ်ႉၶတ်းၸႂ် ဢမ်ႇပွင်ႇဢမ်ႇၶၢင်း ၵူႈဝၼ်းဝၼ်း ၶတ်းၸႂ်ႁဵတ်းၵၢၼ်ႁႃႁွမ်ငိုၼ်း ၵွပ်ႈႁႃႁၵ်ႉၺႃးလုၵ်ႈယိင်းၵူၼ်းမီးပၢႆ သမ်ႉပဵၼ်လုၵ်ႈယိင်းၵူၼ်းလဵဝ် ၶၢင်ႈမိူဝ်းၶိုၼ်းၶူၺ်ယူႇ ပေႃႈမႄႈၼၢင်းသမ်ႉၼႃႇတူႇ ၵွပ်ႈၼႆယဝ်ႉ ၸင်ႇၶိုင်ႁႃယွၼ်းဢဝ် တွပ်ႇၵႂၢမ်းမႃးပၼ်ဝႃႈ 350 သႅၼ်ဝႃႈ တေဢဝ်တီႈလႂ်မႃး ယႃႇယႃႇ လူဝ်ႇလၵ်ႉဢဝ်ၵူၺ်းယဝ်ႉ တႃႇလႆႈပဵၼ်ႁိူၼ်းသဝ်း တႃႇလႆႈယူႇၵိုတ်းသဝ်းၸွမ်းမႂ်း သုတ်းၸူဝ်ႈပၢၼ်ႁႃဢိူၺ်း ၸင်ႇၶိုင်ဢဝ်ဝၢႆးလိုၼ်း ပွၵ်ႈမိူဝ်းၵၼ်တေႃႇၶိုၼ်း ပဵၼ်ၸိူင်ႉႁိုဝ် ယၢမ်းၼႆႉ ၼႂ်းဢူၵ်းၼႂ်းၸႂ် တႅပ်းတတ်းလႄႈ တေၽွမ်ႉၸွမ်းႁဝ်းႁိုဝ် ဢမ်ႇပၼ်သူလႆႈတူၵ်းၼမ်ႉတႃ တေပႆႇပဵၼ်ၵူၼ်းမီးငိုၼ်းမီးၶမ်းၼမ်ၵေႃႈ တၢင်းၶတ်းၸႂ်ႁိုဝ်ယွမ်းၽႂ် သင်မီးမႂ်းပၼ်ႁႅင်းၸႂ် ၸုင်မိုဝ်းၵႂႃႇၶၢဝ်းၵႆ လူဝ်ႇလၵ်ႉဢဝ်ၵူၺ်းယဝ်ႉ တႃႇလႆႈပဵၼ်ႁိူၼ်းသဝ်း တႃႇလႆႈယူႇၵိုတ်းသဝ်းၸွမ်းမႂ်း သုတ်းၸူဝ်ႈပၢၼ်ႁႃဢိူၺ်း ၸင်ႇၶိုင်ဢဝ်ဝၢႆးလိုၼ်း ပွၵ်ႈမိူဝ်းၵၼ်တေႃႇၶိုၼ်း ပဵၼ်ၸိူင်ႉႁိုဝ် ယၢမ်းၼႆႉ ၼႂ်းဢူၵ်းၼႂ်းၸႂ် တႅပ်းတတ်းလႄႈ တေသွင်ၸွမ်းႁဝ်းႁိုဝ် ဢမ်ႇပၼ်သူလႆႈတူၵ်းၶႃႈၼႃႈ တေပႆႇပဵၼ်ၵူၼ်းမီးငိုၼ်းမီးၶမ်းၼမ်ၵေႃႈ တၢင်းၶတ်းၸႂ်ႁိုဝ်ယွမ်းၽႂ် သင်မီးမႂ်းပၼ်ႁႅင်းၸႂ် ၸုင်မိုဝ်းၵႂႃႇၶၢဝ်းၵႆ ပေႉၸႂ်သေၸွမ်းႁဝ်းမိူဝ်းလႃႈ။ တႃႇတႃႇတႃႇ တၢင်းၶတ်းၸႂ်ႁိုဝ်ယွမ်းၽႂ် သင်မီးမႂ်းပၼ်ႁႅင်းၸႂ် ၸုင်မိုဝ်းၵႂႃႇၶၢဝ်းၵႆ ပေႉၸႂ်သေၸွမ်းႁဝ်းမိူဝ်းလႃႈ ယႃႇ။ ၵႃႈၶၼ်ၵေႃႈ ၵႃႈယၢင်ႇၼႆႉ ၼႆၶႃႈၼေႃႈ တေဝႃႈ ႁဵတ်းႁိုဝ်ၵေႃႈ လူဝ်ႇလၵ်ႉဢဝ်ၵူၺ်းဢေႃႈၶႃႈ ၼႆၶႃႈ။ ၼႆႉပဵၼ်ၽဵင်းၵႂၢမ်းၵျေႃႇဝႆႉၶႃႈၼႃႈ၊ ယႃႇပေလႃႈလီႈႁဵတ်းၼင်ႇၵဝ်ႇၶႃႈၼေႃႈ။ ပိူၼ်ႈၵေႃႈ မီးဢူႈမီးမႄႈ သဵၼ်ႈၼႆၵေႃႈ မႃးပိူၼ်ႈမႆႈဢဝ်ငိုၼ်းႁဝ်း ယၢပ်ႇၶၢၼ်ၸႂ်တႄႉတႄႉဢေႃႈ ၼႆၶႃႈၼႃႈ။ ဢေႃႈၶႃႈ ၵမ်းၼႆႉ ဢဝ်ပိုၼ်ႉႁူႉတၢင်းႁၼ် မႃးၽၢၵ်ႇတွၼ်ႈ တိုဝ်ႉထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ဢၼ်ယွၼ်းၵႂၢမ်းမႃး ၵမ်းမႃး ၸင်ႇၵွႆႈပိုတ်ႇပၼ်ထႅင်ႈၵမ်းၼိုင်ႈၶႃႈၼႃႈ။ မႃးတူၺ်းၼႆၼၼ်ႉၶႃႈ၊ ၽွၼ်းလီႁူၵ်းလွင်ႈ ဢၼ်လႆႈၽၢတ်ႇယၢၼ်ပေႃႈမႄႈၼၼ်ႉ ၼႆၶႃႈ မီးၸိူင်ႉႁိုဝ်ၽွင်ႈလႃႇ ၼႆ ပီႈၼွင်ႉၶဝ် ထွမ်ႇတူၺ်းၸွမ်းၵၼ် ထွမ်ႇယဝ်ႉ ပဵၼ်ၸိူင်ႉႁိုဝ် မွၵ်ႇလၢတ်ႈထိုင်ၵၼ်ၸွမ်းၶႃႈၼႃႈ။ ၼိုင်ႈ ႁဝ်းတေပဵၼ်ၵူၼ်းၵေႃႉဢၼ်ၸုၵ်းမၼ်ႈလႆႈ ၼိူဝ်ၶႃတူဝ်ၸဝ်ႈၵဝ်ႇ ၸွမ်းလူၺ်ႈဢမ်ႇလူဝ်ႇလႆႈပိုင်ႈဢိင်တင်း ပေႃႈပဵၼ်ပေႃႈလႄႈမႄႈ။ ဢၼ်ၼႆႉ ဢၼ်လႆႈၽၢတ်ႇၽွၼ်းလီမၼ်းၶႃႈ ၵႃႈႁဝ်းဢႃႈ ဢၼ်လႆႈၽၢတ်ႇပေႃႈမႄႈမႃးၼၼ်ႉၶႃႈၼႃႈၼေႃႈ။ ၶေႃႈထီႉသွင်သမ်ႉ ႁဝ်းတေပဵၼ်ၵူၼ်းၵေႃႉဢၼ်မေႃလၢတ်ႈၸႃ ၼပ်ႉယမ်ၼိူဝ်ပေႃႈမႄႈလိူဝ်သေၵဝ်ႇ ၵွပ်ႈဝႃႈႁဝ်းမႃးဝၢၼ်ႈမိူင်းပိူၼ်ႈ ႁဝ်းတေၸပ်းဢဝ်တၢင်းယၢမ်ႈ လၢတ်ႈဢူၼ်ႈလၢတ်ႈဢွၼ်ႇ ၼိူဝ်ပေႃႈလဵင်ႉမႄႈလဵင်ႉသေ မိူဝ်းလၢတ်ႈတေႃႇပေႃႈမႄႈ ၵေႃႈႁဝ်းတေမေႃဢေႃႈၸဝ်ႈဢေႃႈၶႃႈ တေႃႇပေႃႈမႄႈမႃး။ မၢင်ၵေႃႉၼႆႉၼႆႉ ဝၢၼ်ႈႁဝ်းမိူင်းႁဝ်းၼႆႉ ၵၼ်တေႃႇၶႃႈ ၵဝ်ၵဝ်မႂ်းမႂ်းၼႆႉ ၶဝ်လၢတ်ႈပၼ်ၼႆႉ ပဵၼ်ၶေႃႈၵႂၢမ်းဢၼ်တီႈထမ်ႇမတႃႇ တွၼ်ႈတႃႇၶဝ်ၵူၺ်းၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈ တႃႇတေယုၵ်ႉမိုဝ်းဝႆႈ ပီႈၼွင်ႉဢၼ်ယူႇတၢင်းမိူင်းႁူမ်ႈတုမ်မိူင်းမၢၼ်ႈ ပီႈၼွင်ႉၵူၼ်းတၢင်းမိူင်းမၢၼ်ႈမႃးၼႆႉ ၶဝ်မေႃၶႃႈ မေႃၼႆႉ မိုဝ်းႁၢင်ႈ မေႃ ဢမ်ႇၸႂ်ႈၶဝ်ဢၢႆၶဝ်ဢႃႈ ၶဝ်ဢၢႆ ယဝ်ႉၵေႃႈ တႃႇတေလၢတ်ႈဝႃႈ မႂ်ႇသုင်ၶႃႈ ယုၵ်ႉမိုဝ်းဝႆႈႁဵတ်းၼႆ ၶဝ်ဢမ်ႇၶႂ်ႈႁဵတ်း ၸွင်ႇယၢမ်ႈႁၼ် ၸွင်ႇယၢမ်ႈပဵၼ် ၸွင်ႇယၢမ်ႈႁၼ်။ ဢၼ်ၼႆႉ တူဝ်ထူပ်းဢိင်မေႃၶႃႈၼူၼ်းၼမ် ၶႃႈၼႆႉဢႃႈ ၵေႃႉလဵၵ်ႉၵေႃႈယဝ်ႉဢႃႈ ၵေႃႉယႂ်ႇၵေႃႈယဝ်ႉၶႃႈၼႃႈ ၶႃႈတိုၼ်းဝႃႈ မႂ်ႇသုင်ၶႃႈ ၼၼ်ႉၵေႃႈ မႂ်ႇသုင်ၶႃႈ ႁဝ်းၶႃႈလၢတ်ႈတေႃႇပိူၼ်ႈႁေၵေႃႈ ယုမ်ႉယုမ်ႉယႂ်ႇယႂ်ႇတေႃႇပိူၼ်ႈၸိူင်ႉၼၼ်။ ၵူၺ်းၵႃႈ ၵူၼ်းဢၼ်တီႈလုၵ်ႉမႃးတၢင်းမိူင်းတႆး မိူင်းႁူမ်ႈတုမ်မျၢၼ်ႇမႃႇ မိူင်းမၢၼ်ႈမႃးၸိူဝ်းၼႆႉၼႆ ၶဝ်တေဢၢႆပိူၼ်ႈ ၶဝ်တေဢမ်ႇႁတ်းလၢတ်ႈၶႃႈ။ ယႃႇပေဝႃႈ မႂ်ႇသုင်ၶႃႈၼႆၶႃႈၼႃႈ ၵူမ်ႈၼႃႈၵူမ်ႈတႃ မိူၼ်ၸိူင်ႉဢမ်ႇလၢတ်ႈ ဢၼ်ၼၼ်ႉမၼ်းပဵၼ်လွင်ႈယုပ်ႈဢူၼ်ႈ ဢၼ်တီႈဢမ်ႇလီပဵၼ်ၶႃႈၼႃႈၼေႃႈ။ ဢၼ်ၼၼ်ႉဢမ်ႇထုၵ်ႇလီလႆႈပဵၼ်။ ႁဝ်းထုၵ်ႇလီလႆႈမေႃၼႃႈယုမ်ႉတႃယၢႆး မေႃလၢတ်ႈတေႃႇပိူၼ်ႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ မႂ်ႇသုင်ၶႃႈ ယုမ်ႉပၼ်ပိူၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၼၼ်ၼႆ ယိင်းမူႇၶဝ်ၼူၼ်းၵေႃႈ လဵၵ်ႉၵေႃႈယဝ်ႉ ပီႈမူႇၶဝ်ၼူၼ်းၵေႃႈ ယုၵ်ႉမိုဝ်းဝႆႈၶႃႈ။ ယွၼ်ႉပိူဝ်ႈသင်လႃႇ မၼ်းပဵၼ်လွင်ႈၼႄပၼ်လွင်ႈတၢင်း တႃႇတေၵပ်းသိုပ်ႇမိုတ်ႈၵိုဝ်းၸမ်ၸႂ်ၵၼ်ၵႂႃႇ ပီယၢဝ်းၶၢဝ်းႁိုင် ၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈ ပေႃးမိူဝ်ႈလႂ် ပီႈမူႇတေဢမ်ႇႁၼ် ဢမ်ႇၼၼ် သူႁၼ်ၶႃႈ ၵူၺ်းၵႃႈ ၶႃႈဢမ်ႇႁၼ်ၶိုၼ်းသူၸဝ်ႈဝႃႈၼၼ် ပွင်ႇဝႃႈ ပေႃးမွၵ်ႈၵႆႁေ မွၵ်ႈ 2 ဝႃးၼႆတႄႉ ဢမ်ႇႁၼ်ၼေႃႈၶႃႈၼႃႇ။ ဢမ်ႇႁၼ်ယဝ်ႉၼႃႇ သၢႆတႃမူဝ်းၶႃႈဢေႃႈ။ ၵူၺ်းၵႃႈ ဢမ်ႇပႆႇၶႂ်ႈသႂ်ႇမၢၼ်ႇတႃလႄႈ ယွၼ်းၼွမ်းယႂ်ႇၼမ်။ မၢင်ပွၵ်ႈဝႃႈ ပီႈမူႇၶဝ်ၼေႃႈ ပီႈၶႃႈၵႄႇ ႁဝ်းမီးၵႃႈၼႆႉ မၼ်းႁၼ် ဢမ်ႇႁၼ်ၶႃႈ။ ၵွပ်ႈဝႃႈ ဢမ်ႇလႆႈသႂ်ႇမၢၼ်ႇတႃၶႃႈ မၼ်းเบลอๆ หรือว่าเธอไม่ชัดเจน ၵွပ်ႈၼၼ် ၶႅၼ်းတေႃႈပွင်ႇၸႂ်ပၼ်ၶႃႈ ယႂ်ႇၼမ်သေၵမ်းၼႆၶႃႈၼေႃႈ။ ၶဝ်ႈမႃးတၵ်ႉလႆႈၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ဢႃႈၼႃႇ။ ၶေႃႈထီႉသၢမ်သမ်ႉ ႁဝ်းတေပဵၼ်ၵူၼ်းၵေႃႉဢၼ်ႁူႉထိုင်ၵုင်ႇမုၼ်ပေႃႈမႄႈမႃးလိူဝ်သေၵဝ်ႇ ၵွပ်ႈႁဝ်းမႃးႁဵတ်းၵၢၼ်ႁႃငိုၼ်းလႄႈ ႁဝ်းတေပွင်ႇၸႂ်ဝႃႈ တႃႇၵေႃႉပဵၼ်ပေႃႈမႄႈ တေႁဵတ်းၵၢၼ်သေ လဵင်ႉလူႁဝ်းမႃးတေႃႇထိုင်ယႂ်ႇၼၼ်ႉ မၼ်းဢမ်ႇၸႂ်ႈလွင်ႈငၢႆႈငၢႆႈၶႃႈ။ ၶေႃႈထီႉသီႇသမ်ႉ ႁဝ်းတေပဵၼ်ၵူၼ်းၵေႃႉဢၼ်မေႃယိူၼ်ႉၵၼ်ႈလိူဝ်သေၵဝ်ႇ။ မိူဝ်ႈၽွင်းႁဝ်းယူႇၸွမ်းပေႃႈမႄႈ ၵၢၼ်ဢၼ်ၼၵ်းဢၼ်ယၢပ်ႇ ပေႃႈမႄႈၵေႃႈ တေၶၢမ်ႇႁဵတ်းပၼ်ႁဝ်းၵူႈလွင်ႈ ဢမ်ႇပၼ်ႁဵတ်း ယုင်ႈဢမ်ႇပၼ်တႆႇ ႁႆးဢမ်ႇပၼ်တွမ် ယႃႇပေႁဵတ်းလုၵ်ႈၼႃႇ တေပဵၼ်ၸိူင်ႉၼၼ် တေဢမ်ႇပေႉထၢင်ႇပေႉတူဝ်လႆႈဢႃႈ။ သင်ႁဝ်းဢမ်ႇမီးလွင်ႈယိူၼ်ႉၵၼ်ႈသေ ႁဵတ်းၵႂႃႇ ႁဝ်းၵေႃႈတေဢမ်ႇယူႇသဝ်းၼႂ်းဝၢၼ်ႈမိူင်းပိူၼ်ႈလႆႈၼၼ်ႉၶႃႈၼႃႇ။ ႁဝ်းတိုၼ်းတေလႆႈၶိုင်ပွင်ႁဵတ်းသၢင်ႈၵႂႃႇ။ ၶေႃႈထီႉႁႃႈသမ်ႉ ၼႆၼၼ်ႉၶႃႈ ႁဝ်းတေပဵၼ်ၵူၼ်းၵေႃႉဢၼ်မီးတၢင်းဝူၼ်ႉၵႂၢင်ႈၶႂၢင်မႃးလိူဝ်သေၵဝ်ႇ။ မိူဝ်ႈယူႇၸွမ်းပေႃႈမႄႈ ႁဝ်းတေဢမ်ႇလႆႈဝူၼ်ႉသင်ၼမ် ၵွပ်ႈဝႃႈပေႃႈမႄႈဢဝ်ပုၼ်ႈၽွၼ်းသေ သင်ႇသွၼ်လၢတ်ႈပၼ်ႁဝ်းမူတ်း။ ၵူၺ်းၵႃႈ မိူဝ်ႈၽွင်းႁဝ်းယူႇၵေႃႉလဵဝ်ၼႆႉ သင်ႁဝ်းဢမ်ႇမေႃဝူၼ်ႉသေ ႁဵတ်းသၢင်ႈၵႂႃႇၼႆ လွင်ႈဢၼ်ႁဝ်းႁဵတ်းသၢင်ႈၼၼ်ႉၵေႃႈ ၸၢင်ႈမီးလွင်ႈၽိတ်းပိူင်ႈယူႇၶႃႈ။ ၶေႃႈထီႉႁူၵ်းၶႃႈ ႁဝ်းတေပဵၼ်ၵူၼ်းၵေႃႉဢၼ်ၵတ်ႉၶႅၼ်ႇလွင်ႈႁႃငိုၼ်းလိူဝ်သေၵဝ်ႇ ယဝ်ႉၵေႃႈ မေႃႁဵတ်းႁႃႁွမ် တႃႇတေသူင်ႇပၼ်ၵေႃႉပဵၼ်ပေႃႈပဵၼ်မႄႈ တႃႇတေတွပ်ႇတႅၼ်းၶိုၼ်းၵုင်ႇမုၼ်ငဝ်းပေႃႈမႄႈၶႃႈဢေႃႈ။ ၵၢင်ၸႂ်လုၵ်ႈလၢင်းၵူႈၵေႃႉတႄႉၵေႃႈ ႁူႉထိုင်ယူႇဝႃႈ ဢမ်ႇမီးၽႂ်ဢၼ်ၶႂ်ႈၽၢတ်ႇယၢၼ်ၵေႃႉပဵၼ်ပေႃႈပဵၼ်မႄႈ မႃးသဝ်းဝၢၼ်ႈမိူင်းပိူၼ်ႈ ၵူၺ်းဢမ်ႇလိူဝ်လႆႈ ယွၼ်ႉဝႃႈလွင်ႈတၢင်းၵူႈၽႂ်မၼ်းသေ လႆႈၽၢတ်ႇယၢၼ်ပေႃႈမႄႈမႃးၼၼ်ႉၶႃႈဢေႃႈ။ ၵူၺ်းၵႃႈ သင်ၶႂ်ႈႁႂ်ႈလုၵ်ႈလၢင်းၵူႈၵေႃႉႁူႉဝႆႉဝႃႈ ၶႂ်ႈယွၼ်းသင်ႇ ၶႂ်ႈႁႂ်ႈပေႃႈမႄႈ လုၵ်ႈလၢင်းၵူႈၵေႃႉႁူႉဝႆႉဝႃႈ လွင်ႈဢၼ်ႁဝ်းလႆႈၽၢတ်ႇယၢၼ်ပေႃႈမႄႈမႃးၼႆႉၵေႃႈ ႁဝ်းလႆႈႁပ်ႉၽွၼ်းလီမၼ်းတင်းၼမ်ယူႇၶႃႈ။ ယဝ်ႉၵေႃႈ ယႃႇပေလိုမ်းၵုင်ႇမုၼ်ငဝ်းပေႃႈမႄႈ သွင်ၸဝ်ႈသွင်တူၼ် ဢၼ်ပဵၼ်ၽြႃးလိပ်းလူင်တီႈႁိူၼ်းႁဝ်းၶႃႈၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဝႆႉၸိူင်ႉၼင်ႇၼႆၶႃႈ။ ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၵူႈၵေႃႉၵူႈၵူၼ်းၶႃႈဢေႃႈ။ ထွမ်ႇလႆႈၽဵင်းၵႂၢမ်းဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး ႁၵ်ႉယၢပ်ႇလိုမ်း ႁၵ်ႉယၢပ်ႇလိုမ်းယၢပ်ႇၼႆ တွင်းၸႂ်ၶႃႈႁိုဝ် ST ႁွင်ႉဝႆႉၼႆၶႃႈ။ ယဝ်ႉၵေႃႈထႅင်ႈ ပေႃးဝႃႈၶၢဝ်းယၢမ်းၶိုတ်းတၼ်း တေပိုတ်ႇပၼ်ထႅင်ႈတၢင်ႇၽဵင်းၵႂၢမ်းၶႃႈၼေႃႈ။ သိုပ်ႇထွမ်ႇတူၺ်းႁူဝ်ၼႆႉၵွၼ်ႇၶႃႈ။ ႁၵ်ႉယၢပ်ႇလိုမ်းယၢပ်ႇၶႃႈ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးတၢင်း TikTok။